ပိူဝ်ႈ တိတ်ႉထိ မိတ်ႉသႃႇဝႃႇတ မႃႇၼ မၢၼ်ႇထွင်ႇ မႃးၵႄႈၽုင်း ၶွင်သပ်းတေႇၺု ၵႅၼ်ႇတေႃႇႁဝ်းသမ်ႉဢမ်ႇလႆႈ ဢၼ်ၶႆႈၸွမ်း သေၸွမ်း ယႃႉၸွမ်းထွၼ်။ ၽွင်းၼၼ်ႉ မီးလုၵ်ႈလၢၼ်သထေး ႁၢင်ႈလီလႅပ်ႈလဝ်ႈ တိုၵ်းတွၼ်းတႄႉ မိူင်းၼၼ်ႉ ႁႃၵေႃႉၼိုင်ႈ တႅၵ်ႇၵွမ်ႈႁၼ်ၺႃး။ လႆႈၸိုဝ်ႈၸိင်ႇၸႃႇမႃႇၼ တိတ်ႉထိ ဢၢင်ႈသႅင်သေ ဢၼ်ယႃႉၽႃႇသႃႇ ၶႂ်ႈၵႂႃႇလဵပ်ႈလဵၼ်ႈ ၵျွင်းၸဝ်ႈႁဝ်း ၸေႇတဝုၼ်ႇ ၼႂ်းၶမ်ႈဝၼ်းၵႃႈ။ ထိုင်ႁွတ်ႈဝၼ်းၼိုင်ႈမႃးယဝ်ႉ ဢဝ်မိၼ်းထုၵ်ႇၼိူဝ်ႉၼၢင်းႁၢင်ႈ ပေႃးၵႂ်ႈဢဝ်ယဝ်ႉ ပွၵ်ႈတဝ်ႈမႃးမတ်ႉၵုမ်ႇယဝ်ႉ ၶဵၼ်ပွၵ်ႈဝဵၼ်ႈၼႃႈၼႆၼၼ်ႉၼႆႉ ၼၼ်ႉၼႆႉ။ ပေႃးဝႃႈထိုင်မႃး 10 လိူၼ်တဵမ်တဵမ် ႁဵတ်းပဵၼ်ၵူၼ်းမၢၼ်ႈ ဢၼ်တတ်းၼႂ်းသတ်းလႄႈၵူၼ်း လူႇပျႃႇမႃႇ ၽယႃးမီးၼမ်ႉၸႂ် ၶႂ်ႈမႃးဝႆႈမႃးသႃႇၼႆ။ ၽွင်းၸဝ်ႈႁဝ်း တိုၵ်ႉႁေႃးတြႃးၼၼ်ႉ လတ်းၶဝ်ႈမိူဝ်းပၼ်ႇၼႃႇပရိသတ်ႈ ဢဝ်ၼိဝ်ႉမိုဝ်းၸီႉသေ လၢတ်ႈထႅင်ႈတေႃႇတူၼ်မျၢတ်ႈၽြႃး။ လၢတ်ႈဝႃႈ ၸဝ်ႈတႄႉ ၼင်ႈသေႁေႃးတြႃးယူႇ လိူၼ်ၵိူတ်ႇလုၵ်ႈႁႃးၵေႃႈ သူႁွတ်ႈထိုင်ယဝ်ႉ ဢိူပ်ႇတီႈယႃၵေႃႈ ပွမ်ႁႃမႃး။ ၶမ်းၸဝ်ႈၵေႃႈ ၽႃႇမိုဝ်းႁႄႉသေ လၢတ်ႈလူင်းၵႂႃႇ ၸိင်ႇတမႃႇၼၢင်းဢိူၺ်း ၵိုတ်းၵွၼ်ႇ ၶိူဝ်းလွင်ႈၵဝ်ႇလႄႈမႂ်းၼႆႉ ဝၢႆးတြႃးယဝ်ႉ ႁဝ်းၸင်ႇၶိုၼ်းလၢတ်ႈၶိုၼ်းသွၼ်ၼႆၶႃႈယဝ်ႉၼေႃႈ။ ၵမ်းၼၼ်ႉ ပရိသတ်ႈတင်းလၢႆၵေႃႈ ဢွၼ်ၵၼ်တူၵ်းၸႂ်တူၵ်းၶေႃးယဝ်ႉ ဢမ်ႇၵိုင်ႇၵဝ်ၵၼ်ႉၵွမ်ႈယေႃႈၵူဝ်ယမ် ဢမ်ႇၵိုင်ႇၵဝ်ၵၼ်ႉသဝ်းၸမ်မူႇၸႃႇ ဝႆႈမႃးယူႇၸဵမ်မိူဝ်ႈဝၼ်းဢွၼ်ၼႆႉ။ ဢမ်ႇၵိုင်ႇၵဝ်ၵၼ်ႉ ၵိင်ႇယူဝ်ႇယူဝ်ႇသေ လူႇတၢၼ်းၼႆႉ သင်ၸႂ်မဵဝ်း ၶႂ်ႈၶိုၼ်းၼုၵ်ႉၶိုၼ်းထွၼ် ၽွင်းၸိုၵ်းမေႃး တီႈၼႂ်းၵႄႈပၢင်တြႃးၼၼ်ႉ ၶုၼ်သိၵျႃး ၸႂ်ပႃးတပႄး ၸဝ်ႈမႃးပျႃးၼႄလွင်ႈ ပေႃးပွင်ႇၸႂ်လႆႈလၼ်ႇၵၼ်။ လႆႈမႃးၽၢၼ်ႇဢဵတ်းၼူဢွၼ်ႇသေ ၵႂႃႇလႅၼ်ႈၵၢၼ်းၶိုၼ်ႈၶူပ်း ၸိူၵ်ႈၵွၵ်ႇတဝ်ႇ တူၵ်းသွင်တိၼ်မၼ်း။ ႁၼ်လွင်ႈလၢႆးတႄႉ မၼ်းတႄႉပဵၼ်မႄႈၵဝ်ႈ ယၵ်ႉၵိူင်းသႃႇသၼႃႇ ဢွၼ်ၽွမ်ႉၵၼ်ၼၵ်း လူင်းႁၢၼ်ႉၵျွင်းၵႂႃႇ လိၼ်ဢသူပ်းတႅၵ်ႇ ၶႃႈပွၵ်ႈဢိုၼ်ပႅတ်ႈ ၽွင်းမိူဝ်ႈႁေႃးတြႃးသွၼ်ၼၼ်ႉဢေႃႈ ၼၼ်ႉဢေႃႈ။ ပရိသတ်ႈတင်းၼမ်ၵေႃႈ ဢွၼ်ၵၼ်ၸူမ်းသိူဝ်းၶိုၼ်းယဝ်ႉ။ ဝၢႆးလိုၼ်းၼၼ်ႉၶိုၼ်း ၵိင်ႇယူဝ်ႇယူဝ်ႇသေၼႃႇ တွၼ်းပူၼ်ႉသေ မိူဝ်ႈဝၼ်းဢွၼ်ၼႆႉ။ ဢေႃႈ ဢၵျွင်းဝႃႈ ပဵၼ်မႄႈၶိၼ်ၸၢင်ႈ ၵိူင်းပိူၼ်ႈမႃးယႃႉ ၽုင်ယႂ်ႇလူင်ႁဝ်း၊ ၵိူင်းပိူၼ်ႈမႃးယႃႉ ၽုင်ယႂ်ႇလူင်ႁဝ်း။ တူၺ်းဢဝ်ၸိင်ႇၸႃႇမႃႇၼႃႇၼႃႇ ႁၢင်ႈၽၢင်လပ်းတႃသုတ်းမၼ်း ပၢၼ်ယွႆႈၽၢင်သွႆလႅပ်ႈၼႃႇ ႁႃၵိုင်ႇၼိူင်းတႅၵ်ႇတူႈ ဢမ်ႇလႆႈပေႃးၶွႆႈသူးမၢၼ်ႇ ပၢၼ်ၽူႈယိင်းလဝ်ႈ။ ပၢၼ်ၵၢပ်ႈႁဝ်းမိူဝ်ႈလဵဝ်ၼႆႉၼႆၵေႃႈ တွင်းမၼ်ႈၵိုမ်းဝႆႉ လိုမ်းဢမ်ႇသၢင်ႇတေႃႇ ၵူဝ်လႆႈၽိတ်းသဵၼ်ႈတၢင်း ပျေႃႇတၢႆၶွႆးဝႆႉယဵၼ် ပၢၼ်ၸဝ်ႈႁဝ်းတႄႉ တိုၼ်းဢွင်ႇတေႃႇမူႇပႃး ၽူႈယိင်းၶဵၼ်ၼႆၶႃႈဢေႃႈၼေႃႈ။ ၼင်ႇႁိုဝ်တေဢွင်ႇပေႉ ၼင်ႇၸဝ်ႈလႆႈၺႃးမႄႈမၼ်း ယိင်ႈၸႂ်မူၵ်းႁဵတ်းပဵၼ် ၵိၼ်သင်ၵိုင်ႇၼူၵ်ႉမႆႉ ၽုင်ယၢတ်ႇပေႃးၶၢမ်ႇပၢၼ်သၢတ်ႇတူၵ်းသုမ်း။ မိူဝ်ႈသိင်ႇသႃႇမႃႇၼမႃႇလၢတ်ႈ ပရိသတ်ႈပေႃးထၢင်ႇပဵၼ်တႄႉလုမ်းလုမ်း။ သုမ်းဢလၢင်းလဵၵ်းၼၢင်းဢွၼ်ႇတၢႆၽႅတ်ႈ သုမ်းႁၢင်ႈသုမ်းၽၢင် သုမ်းႁၢင်ႈသုမ်းၽၢင်။ ႁဝ်းၵေႃႈ ၽႂ်ယႃႇႁႂ်ႈၺႃးပိူၼ်ႈမႃးမၢပ်ႇၼႄၵႄႈၶူင်းၵၢင်။ ၸိုင်ႁႂ်ႈမိူၼ်တၵ်းၶူဝ်းၸဝ်ႈ ၸွမ်းၵႄႈၸွမ်းဢွင်ႇ ၼိူဝ်ၽူႈယိင်းလူင်။ ႁဝ်းၵေႃႈ ႁႂ်ႈဢွင်ႇပေႉၼင်ႇဢမဵဝ်း ၽူႈယိင်းလိင်ႇလႅၼ်လဵၼ်ႈလၢႆသိူင်ႇ။ မိူဝ်းၼႃႈမႃး ႁႂ်ႈႁဝ်းၶႃႈ ဢွင်ႇလႅင် တိုၵ်းပေႉၽေၶဵၼ် တိုၵ်းပေႉၽေၶဵၼ်ၶႃႈၼေႃႈ။ တူဝ်ဢမ်ႇပႆ ၽႆးဢမ်ႇလုၵ်ႉ၊ တူဝ်တၢႆ လၢႆဢမ်ႇၼဝ်ႈ၊ တူဝ်ၼင်ႈ ႁၢင်လႄႇ ယေႇၶႅၼ်ႇသေၵႆ၊ တူဝ်ဢမ်ႇတူင်ႇ ၶွၼ်ႇၽူင်ႇၸွတ်ႇၵူႈၽၢႆႇ၊ တူဝ်ၼိမ် ႁၢင်ၶွၼ်ႈ ၸွၼ်ၽႅဝ်ၵူႈတီႈ၊ တူဝ်ဢမ်ႇပႆ ႁၢင်ၵႂၵ်ႈၵႂႆၸွတ်ႇၸႅတ်ႈ၊ တူဝ်ပႆတၢႆ ဢၢႆမဵၼ်ပေႃႈဢွၵ်ႇ၊ တူဝ်လဵၵ်ႉၵိၼ် တူဝ်လဵၵ်ႉၶႄႇ၊ တူဝ်လႂ်ၽိတ်း မိတ်ႈတူဝ်ၼၼ်ႉၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်ႇၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရေသီႇဝီႇၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရေသီႇဝီႇၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶရႁၢၼ်းၸဝ်ႈ သင်ႇၶသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸႃး ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁွတ်ႈၽႅဝ်ပႃး ပီႈၼွင်ႉဢမျႃး ၽူႈထွမ်ႇငိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် ပၢႆပေႃႇၸိူဝ်းၸႃႉ မၼေႃးၵၢမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး တဵမ်လူၺ်ႈ မဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵၢမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး လႆႈပဵၼ်သႅင်ၾႆး ထွင်ႇပိူင်ပၼ် ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼိတ်ႉတိပ်ႉတၢမ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆး သေလီၼင်ႇႁိုဝ် တေလႆႈထွမ်ႇငိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ် ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၼေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် ၼဵၵ်းတိတ်းတၢမ်း လႆႈၵုသူဝ်ႇ ဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ် မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ႁူပ်ႉထူပ်းထိုင်ၺႃးၵၼ် ပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉၼင်ႇၼႆၵေႃႈ တၵ်းတေလႆႈဢဝ် ၸၢတ်ႈသႅင်တႆး ၽိင်ႈထုင်းပၢႆးမွၼ်း တၢင်းႁႆႈတၢင်းတိုင်ႇ လင်ႇၵႃႇၵပျႃႇ ဝေႃးႁႃႇရ ၵႂၢမ်းလီၵႂၢမ်းၵျႃႉ ၸိူဝ်ႉၸၢတ်ႈႁဝ်းၶႃႈ ပဵၼ်ပီႈၼွင်ႉတႆး လႆႈမီးသႅင်ၾႆးပၢႆးမွၼ်း တႃႇဝုၼ်ပုၼ်ႈၽွၼ်း ႁႂ်ႈပီႈၼွင်ႉတႆး ဢမ်ႇလႆႈပဵၼ်ၵူၼ်းတုၵ်ႉၵူၼ်းယွၼ်း ပဵၼ်ပုၼ်ႈၽွၼ်းလီ တေလႆႈမီး ဢေႃးၸႃႇဢႃႇႁႃႇရ တၢင်းႁူ ဢေႃးၸႃႇဢႃႇႁႃႇရ တၢင်းတႃ တႃႇဝုၼ်ပုၼ်ႈၽွၼ်း ၼႂ်းမိူင်းၶူင်းၵၢင် ႁႂ်ႈပီႈၼွင်ႉတႆး လႆႈယူႇယၢၼ်ၵႆ ယေႃးၵႃႇ တၢင်းပဵၼ်ၽေးၶဵၼ်ဢၼ်ႇတရႄႇ တေတင်ႈၵေႃႇတင်ႈပူၵ်း တင်ႈႁဵတ်းတေႃႇၵေႃႇမႃႇၼ ၵၢၼ်ၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်း လႆႈၵိၼ်လိူင်ႇလူလိူင်ႇၼုင်ႈလိူင်ႇ လႆႈမူၼ်ႈပျေႃႇ ၵျေႃႇတၢင်းၸၢတ်ႈၼႆႉၸၢတ်ႈၼႃႈ ပၢၼ်ၼႆႉႁဵတ်းဝႆႉထႃႈ ပၢၼ်တၢင်းၼႃႈ ၼင်ႇႁိုဝ်ႁဝ်းၶႃႈ တေလႆႈႁပ်ႉၵုသူဝ်ႇၽွၼ်းလီၸွမ်းၵၼ် ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၸၢင်ႉလဝ်ႈ မိူင်းၵၢင် မိူင်းၵူၼ်းၼႆႉ သုတ်းတီႈသူၼေႃႈ ပဵၼ်ၸူၼ်ၸဵၵ်းၸွင်ႇ။ မွင်မွင်ဢွၼ်ႇ ၸၢႆးပီႈႁဝ်း ပၢႆးယွမ်းလုင်းလူၺ်ႈလွင်ႈ။ ၸၢင်ႈသူၼေႃႈ ပဵၼ်ဢီႈႁၢၼ်ဢွၼ်ႇ ယိၼ်းဢွၼ်ႇ ၼၢင်းသၢင်ႇလွႆငိုၼ်း။ လူင်းလီၵေးမႄႈၼမ်ႉသီႇတႃႇ ၼွင်ႉယိၼ်းၼႃႈၵိၼ်မုၼ်။ ႁဵၼ်းပေႃး လၢၼ်ပျၢၵ်ႈႁၢၼ်ဢွၼ်ႇ တီႈႁၢင်ႈႁိူၼ်းၼႃႈႁေႃ တီႈႁၢင်ႈႁိူၼ်းၼႃႈႁေႃၶႃႈၼေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062-649-9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈ ဢုပ်ႇဢူဝ်းတွင်ႈထၢမ် တိူင်ႇပၢင်ႇလႅၵ်ႈလၢႆႈ ပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ်တေႃႇၵၼ် ပွင်ႇၸႅင်ႈလႅင်းပၼ်လႆႈ တီႈမၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈ။ ၵႂႃႇပုၵ်ႉၸေႃႇတီႈၼၼ်ႈ တၼ်းၶိုတ်းပိူၼ်ႈၶႃႈ ၵႂႃႇတၢင်းၼၼ်ႉ ၵႂႃႇယဝ်ႉ ပိူၼ်ႈပိၵ်ႉသႅင်ဝႃႈ ပေႃႈၸေးလေး ၵႂႃႇယဝ်ႉၵေႃႈ ၵႂႃႇၵတ်ႉၵႂႃႇၵျႃႇၶႃႈ ပေႃႈၸေးလေး ဢမ်ႇလႆႈၼင်ႇသၼ်ႇတႃႉၵၢင်ၸႂ်ဢေႃႈ။ တီႈၼၼ်ႈၸွင်ႇပိူၼ်ႈတေပိၵ်ႉ တီႈၼၼ်ႈၸွင်ႇပိူၼ်ႈတေၽုၺ်ႇ ၵႂႃႇပုၵ်ႉၸေႃႇ ၶႂ်ႈၵူဝ်းၵႆႇဢၼ်ၼႆႉ ၶႂ်ႈၵူဝ်းၵႆႇဢၼ်ၼၼ်ႉဢေႃႈ။ ယူႇတၢင်းၼႆႉ တေလႆႈပုၵ်ႉၸေႃႇၶွင်တႄႉတႄႉ တီႈလႂ်ဢေႃႈ။ ပွင်ႇၸႅင်ႈလႅင်းပၼ်လႆႈ ဢုပ်ႇဢူဝ်းတိူင်ႇပၢင်ႇ လႅၵ်ႈလၢႆႈ တၢင်းႁူႉတၢင်းမေႃ တၢင်းႁူႉတၢင်းႁၼ်တေႃႇၵၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပီႈၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်လႆႈ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ၶႃႈ ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝႃႉ ၵုမ်ႈၵွမ်ႈၼွမ်းဝႆႈ မႂ်ႇသုင်ၶႃႈ ႁူမ်ၸူမ်းႁပ်ႉတွၼ်ႈၶႃႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ဢရိယသင်ႇၶႃႇ သြႃႇတၵႃႇ သြႃႇတပႄးတပၢၼ်း တီႈလႆႈၶုပ်ႉၶၢၼ်ႉဝၢၼ်ႈဝႆႈ ၼပ်ႉယမ်တေႃႇပုတ်ႉထသႃႇသၼႃႇ တေႃႇၵုင်ႇတေႇဝတႃႇ သြႃႇသမႃး ပေႃႈမႄႈၵႄႈၵၢင်ၵမ်ႇၽႃႇလေႃးၵ ပဵၼ်ၽွၼ်းလီၽွၼ်းၵျႃႉ ၸိူဝ်ႉၸႃႉႁဝ်းၶႃႈ မီးတီႈၵူဝ်ယမ် မီးတီႈၼပ်ႉယမ် မီးတီႈယုမ်ႇယမ် လႆႈၼပ်ႉယမ် လႆႈၵူဝ်းၵႂၢႆးဝိၼ်ႇဝၢႆႇ တူၵ်းယူႇၼႂ်းသၽႃႇဝမိူင်းၵူၼ်း တီႈလႂ်သေတႃႉၼႆၵေႃႈ ႁႂ်ႈယူႇလီမၢၵ်ႈမီး ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်း တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ႁႂ်ႈမျႃႉႁႂ်ႈထွင် မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် ၶိုၼ်ႈယႂ်ႇတူဝ်ႈတွၼ်း မၢၵ်ႈလီပဵၼ်ၵတ်းယဵၼ်တူဝ်ႈတွၼ်းၼၼ်ႉ တေႃႇပေႃးလႆႈထိုင် ၸူဝ်ႈလုၵ်ႈၸူဝ်ႈလၢၼ် မီးၵေႃႉသိပ်းသၢၼ်ဢဝ် ၶိူဝ်းပေႃႈၶူဝ်းမႄႈ ဢုၵ်ႉၸႃႇပိၵ်ႉၸေးႁိူၼ်းယေး ၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈသေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ႁူမ်ၸူမ်းႁပ်ႉတွၼ်ႈၼေႃႈ တၢင်းႁူင်းပွႆႇသဵင်ၶႃႈ တၢင်းဢွမ်ႇလူမ်း တၢင်းၼႃႈရေႇတီႇဢူဝ်ႇ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇယိၼ်းဢဝ် တီႈယႃႇတီႈၵႃႈ တီႈပီႈလႄႈၼွင်ႉ ၼွင်ႉလႄႈပီႈ ၸွမ်းထွမ်ႇၸွမ်းယိၼ်း ၸွမ်းလူၸွမ်းတူၺ်း ၸွမ်းၼဵတ်ႉ ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ။ ပႆႇလႆႈၼဵၵ်းတိတ်းတၢမ်း ပႆႇလႆႈၸႃႇၵႃႉၸႅၵ်ႇမႅင်ႇ ၽႄႈသျႄးပၼ်လုၵ်ႈလၢၼ်ၼႆၵေႃႈ ၸႃႇၵႃႉၸႅၵ်ႇမႅင်ႇ ၽႄႈသျႄးပၼ် ယဝ်ႉၵေႃႈ ၽိတ်ႈမွၵ်ႇလၢတ်ႈပၼ်လုၵ်ႈလၢင်းလုၵ်ႈလၢၼ်သေလႄႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈၼေႃႈ။ ယွၼ်းလၢတ်ႈ ပိုင်ႈဢိင်ဢႃးၵူဝ်း ယႂ်ႇယႂ်ႇၼမ်ၼမ်ၶႃႈ။ တၢင်းလႂ်ၵေႃႈယဝ်ႉၼေႃႈ သင်ၸိူင်ႉၼင်ႇဝႃႈ ဝၢႆးသုတ်းသဵင်ႈ ၼႂ်းလိူၼ်ႁူဝ်ႇတီႇ 12 ၼႂ်းပီသႃႇသၼႃႇ 2568 ဝႃႈ ပီဢင်းၵိတ်ႉ 2025 ၼႆႉ တၢင်းႁူင်းပွႆႇသဵင် မွင်တီႈမွင်တၢင်း ၸိူဝ်းၸႃႉ ပိူၼ်ႈတေပိၵ်ႉ ပိူၼ်ႈတေဢိုတ်း ပိူၼ်ႈတေၵိုတ်း ပိူၼ်ႈတေလိုဝ်ႈယဝ်ႉၼႆၵေႃႈ ႁဝ်းၶႃႈၵေႃႈ တေၶၢႆႉလႅင်းၵႂႃႇတီႈလႅင်းမႂ်ႇ။ မိူၼ်ၼင်ႇပီႈၼွင်ႉတၢင်းလမ်းပုၼ်းၼေႃႈ ယၢမ်ႈထွမ်ႇၵၼ်ယူႇတီႈ 101.25 101.25 ၼႆၵေႃႈ ႁဝ်းၶႃႈၵေႃႈ တေၶၢႆႉၵႂႃႇယူႇတီႈလႅင်း 106.25 ပၼ်ႇၵႂႃႇတၢင်းၽၢႆႇၶႂႃ ပီႈၼွင်ႉႁဝ်းၶႃႈၼေႃႈ ပၼ်ႇၵႂႃႇတၢင်းၽၢႆႇၶႂႃမိုဝ်းႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ တၢင်းၼၼ်ႉလႆႈယိၼ်းႁၢႆလၢႆပႅတ်ႈ ပေႃးၸေးလေး ၵွပ်ႈပိူဝ်ႈဝႃႈ ၽၢႆႇၶိုင်ပွင်တၢင်းဝၢၼ်ႈမိူင်း ၽၢႆႇဢုပ်ႉပိူင်ႇတၢင်းဝၢၼ်ႈမိူင်း ပိူၼ်ႈႁႂ်ႈၶပ်ႉႁႂ်ႈၶၢႆႉၵၼ် ပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် တၢင်းၼၼ်ႉတဵတ်ႇၵႂႃႇပႅတ်ႈ တၢင်းၼႆႉယဵၼ်ၵႂႃႇပႅတ်ႈ တၢင်းၼၼ်ႉလႆႈယိၼ်းဢေႃႈ ပေႃးၸေးလေး ဢႃးၵူဝ်းပွင်လႅင်းပၼ် တီႈမၢႆၽူင်းၶၢဝ်ႇ ပေႃးၸေးလေး ပၢၼ်ၵဝ်ႇလႆႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ်ဢေႃႈ ပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 28 ၼႂ်းလိူၼ်ႁူဝ်ႇတီႇ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုင်ၺႃး ပဵၼ်လိူၼ်ၵမ်မႂ်ႇ ၶိုၼ်ႈ 9 ၶမ်ႈ လိူၼ်ၵမ် ၵေႃႈပွင်ႇဝႃႈ ပဵၼ်လိူၼ်ႁူဝ်ႇတီႇ 2 ပီႈၼွင်ႉတႆးႁဝ်းၶႃႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ လိူၼ်ၵျၢင်ႉလိူၼ်ၵမ် လိူၼ်ၼပ်ႉယမ် ၵူဝ်းၵႂၢႆးဝိၼ်ႇဝၢႆႇ ၵျၢင်ႉလီၵမ်လီ တေၸႃႉတေၵျၢင်ႉလီၵမ်လီၵေႃႈယဝ်ႉ တေၸႃႉသိုပ်ႇသၢၼ်သိုပ်ႇၵျၢင်ႉလီၵမ်လီၵေႃႈယဝ်ႉ ပဵၼ်ပုၼ်ႈၽွၼ်းလီၼႃႇ ၼႂ်းၽွင်းယၢမ်းလိူၼ်ၵမ် ၼင်ႇႁိုဝ်တီႈႁဝ်းတေယူႇၵႂႃႇ ၽွင်းယၢမ်းပီတင်းပီ လိူၼ်တင်း 12 ႁူၺ်ႇ 365 ဝၼ်း ၼင်ႇႁိုဝ်ႁဝ်းၶႃႈတေယူႇလီမၢၵ်ႈမီးၵႂႃႇၼႃႈ ၶိူဝ်းတႆးႁဝ်းၶႃႈ ပူႇႁဝ်းၼၢႆးႁဝ်း သြႃႇသမႃး ၽူႈၶႅၼ်ႇၽူႈလူင်ႉလႅၼ်ႇ ထိုင်ႁႂ်ႈႁဝ်းၶႃႈတေ ထိုင်ႁႂ်ႈႁဝ်းၶႃႈသိုပ်ႇသၢၼ်ၵျၢင်ႉလီၵမ်လီ ၼႂ်းၽွင်းယၢမ်းလိူၼ်ၵမ်။ လိူၼ်ၵမ်ပဵၼ်လိူၼ်ၵူပ်ႉၶႃႈ ယဝ်ႉလိူၼ်ၵမ်ၵေႃႈ တေၵႂႃႇမူၼ်းႁူပ်ႉထူပ်းၺႃး ဝၼ်းၸၼေႇ ဝၼ်းသဝ် တီႈ 3 တေငဝ်ႈၶဝ်ႈၼႂ်းလိူၼ်ႁူဝ်ႇတီႇ 1 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းထိုင်ၺႃး ပဵၼ်လိူၼ်ၵမ်မႂ်ႇ ၶိုၼ်ႈ 15 ၶမ်ႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းလီဝၼ်းမျၢတ်ႈ ဝၼ်းထုၼ်းတႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉတေတႆႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၼႂ်းၽွင်းယၢမ်း တေသုတ်းသဵင်ႈ လႅၵ်ႈလၢႆႈပီသႃႇသၼႃႇ ၼႂ်းလိူၼ်ၵမ်မႂ်ႇၼႆႉ ၼင်ႇႁိုဝ်တူဝ်ႁဝ်း လုၵ်ႈလၢင်းႁဝ်း ၼႃႈႁိူၼ်းတႃယေး ၸီးပွႃးယေး ဢုၵ်ႉၸႃႇပိၵ်ႉၸေး တေလွတ်ႈၽေးလွတ်ႈလၢၼ်ႇ ၽေးၵၢင်ႉယၢၼ်ၵၢင်ႉ ၵူဝ်းၵႂၢႆႇၽႆးၸပ်းတဵၼ်းတႆႈ တၼင်းလႃႇ ဝၼ်းၸၼ် တီႈ 29 လိူၼ်ၵမ်မႂ်ႇ ၶိုၼ်ႈ 10 ၶမ်ႈ ဢဝ်လႅမ်ႈၸေႈၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း ၶႅမ်ႉလီၼႃႇၶႃႈၼေႃႈ။ ၼင်ႇႁိုဝ်ႁဝ်းၶႃႈ တေဢမ်ႇလႆႈတူၵ်းတၢင်းယၢပ်ႇၵိၼ်း ၼင်ႇႁိုဝ်ႁဝ်းၶႃႈ တေဢမ်ႇလႆႈတူၵ်းတၢင်းလူႉသုမ်းၵၼ် ပဵၼ်ပုၼ်ႈၽွၼ်းလီၶႃႈ။ ၵႅတ်ႇၶႄႁႄႉၵင်ႈဝႆႉဢွၼ်တၢင်း တေပဵၼ်ပုၼ်ႈၽွၼ်းလီၶႃႈၼေႃႈ။ ယဝ်ႉၵေႃႈ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ တေဢမ်ႇလီၵၢတ်ႈလီၵျၢတ်ႈလႃးလႃး ၼိုင်ႈပီမီးၼိုင်ႈပွၵ်ႈ ပီသႃႇသၼႃႇလႅၵ်ႈလၢႆႈ ပီဢင်းၵိတ်ႉလႅၵ်ႈလၢႆႈ ၼင်ႇႁိုဝ်ႁဝ်းၶႃႈ တေလႆႈဢဝ်တၢင်းတေဢမ်ႇလီ ၵူႈသမ်ႇၵူႈလွင်ႈၼၼ်ႉ ဢမ်ႇႁႂ်ႈ ႁႂ်ႈမၼ်းၸွမ်းၵႂႃႇ ၼႂ်းပီသႃႇသၼႃႇမႂ်ႇ ပီဢင်းၵိတ်ႉမႂ်ႇၼႆၵေႃႈ ႁႂ်ႈၵူဝ်းၵႂၢႆႇတႆႈပႅတ်ႈၵၼ် ၺႃးဝၼ်းပႅတ်ႇ ပွၵ်ႈတႃႇႁူး ဝၼ်းပုတ်ႉ တီႈ 31 ၼႆႉ ဢဝ်လႅမ်ႈၸေႈလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်း လႅမ်ႈသထေး ယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်း ၵူဝ်းၵႂၢႆႇၽႆးၸပ်းတဵၼ်းတႆႈ ၸုမ်ႇၽႂ်ၸုမ်ႇမၼ်းၵေႃႈၸုမ်ႇၸုမ်ႇ ယဝ်ႉၵေႃႈ တႆႈဢဝ်ၶိုၼ်း သူးတွင်းထိုင် ပၢတ်ႉထၼႃႇလွင်ႈငိုၼ်းလွင်ႈၶမ်း ပၢတ်ႉထၼႃႇလွင်ႈ တႃႇႁဝ်းႁတ်းတေယုၵ်ႉတိၼ်တမ်း ၵႂႃႇတၢင်းလႂ် ၵႂႃႇၵႃႉမိူင်းၵႆၵေႃႈယဝ်ႉ တၢင်းယူႇလီတၢင်းမၢၵ်ႈမီးၵေႃႈယဝ်ႉ ၼႂ်းၸၢတ်ႈပၢၼ်ၵူၼ်း တီႈဢမ်ႇႁိုင်ၵိူင်း ၼႂ်းၶေႃႈပိၺ်ႇၸသီႇလႁႃႈပႃး တီႈႁဝ်းၵဵဝ်ႇၸမ်ႉ ႁိုင်ၵိူင်း ၼႂ်းမၢႆမီႈဝၢၼ်ႈမိူင်း ၼင်ႇႁိုဝ် ၵၢမ်ႇၸတႃႇဝႃႇသၼႃႇႁဝ်း တေလႆႈမီးသႅင်ၽႆးထွင်ႇ ပိုင်ႈပၼ် ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ သိၼ် သမႃႇထိ ပိၺ်ႇၺႃႇႁဝ်းၶႃႈ တေလႆႈၶိုၼ်ႈယႂ်ႇတူဝ်းတွၼ်း တေလႆႈမၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇၵႂႃႇၼႃႈ တႆႈဢဝ်ၼႂ်းဝၼ်းၵျႃႇသပတေး ဝၼ်းၽတ်းတီႈ 1 ၼၼ်ႉ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ပွင်လေႃးၵၼ်လႆႈလီ တႆႈၸုမ်ႇၽႂ်ၸုမ်ႇမၼ်းၵေႃႈလႆႈလီ သူးတွင်းတိူင်ႇဝၼ်း တဵင်ႇဢဝ်ၶဝ်ႈၼႂ်းပီသႃႇသၼႃႇမႂ်ႇ လိူၼ်ၵမ်မႂ်ႇ ၶိုၼ်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ယႃႇပေလႆႈၵၢတ်ႇလႆႈၵျႃႉ ပီႈၼွင်ႉႁဝ်းၶႃႈၼေႃႈ။ တၼင်းၼူၺ်ႇ ဝၼ်းတိတ်ႉမိူဝ်ႈၼႆႉ တၢင်းတီႈဢမ်ႇလီ တူၵ်းယူႇတီႈၶုမ်တီႈလုမ်သဝ် ဢမ်ႇလီတေၸႃႉၶုတ်းၶုမ်သဝ်လုမ်သဝ် ၼမ်ႉမေႃႇ ၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင် ယူႇၼႃႈၽၢႆႇတၢင်းတူၵ်း မၼ်းမူၺ်ႉလွင်ႈၵူၺ်ႈလႄႈဢွႆႈ မိူဝ်ႈၼႆႉ ဢမ်ႇလီတေၸႃႉတႅပ်းၽုၵ်ႇသွမ်ႈ ဢိတ်ႇၵိၼ် ၵူၺ်ႈလႄႈဢွႆႈ လီငိူင်ႉဝႄႈၶႃႈ ႁွင်ႉၶႂၼ် ၶႂၼ်ၵေႃႈဢမ်ႇပႆႇမႃးၶႃႈ။ မိူဝ်ႈၼႆႉပဵၼ်ဝၼ်းၽီၵိၼ်မႃႉပႃ ဢမ်ႇလီတေၸႃႉသိုဝ်ႉမႃႉမႃလဵင်ႉ ပၢႆပေႃးသတ်းၵူႈသမ်ႇၵူႈလွင်ႈၶႃႈ ဢမ်ႇလီတေၸႃႉသိုဝ်ႉမႃလဵင်ႉ ၼႂ်းဝၼ်းမိူဝ်ႈၼႆႉၼေႃႈ။ ယဝ်ႉၵေႃႈ မႃႉသမ်ႉၶႅၼ်းၼႃႇ ၵူၺ်းၼႃႇ တၼ်းတၼ်းယႃႇယႃႇ တႃႇႁဵတ်းႁႅၵ်ႈလႆႈၼၼ်ႉ မိူဝ်ႈၼႆႉ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးဢၼ်သူႇၽေးၶဵၼ်ယႃႉတဝ်ႈၵဝ်ႇ ၵွပ်ႈပိူဝ်ႈၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇၽႃႉ 27 ၸိုဝ်ႈဝႃႈ သမၼယၢမ်း ယၢမ်းလီလူၺ်ႈလွင်ႈၵၢၼ်သႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉ ၸွမ်းၵၢၼ်ၸွမ်းၵျွင်း ပိူၼ်ႈၵေႃႈ ပတ်းပတ်းၽဵဝ်ႈၽဵဝ်ႈ ႁၢင်ႈၶိူင်ႈ ၼင်ႇႁိုဝ်ၵၢၼ်ၵျွင်း တေလႆႈမူတ်းတေလႆႈသႂ် ၸႂ်တီႈၸႅတ်ႈၸၢင်ႇ တၢင်းလႅင်းပၢင်ႇ ဢေႃးဝႃႇတတြႃး ၵဵဝ်ႇၸႃႇ ပုတ်ႉထသႃႇသၼႃႇ ၽြႃး တြႃး သင်ႇၶႃႇ တႃႇတီႈတေမုင်းငမ်းပၼ်တၵႃႇ ႁႂ်ႈလႆႈၵူဝ်းၵႆႇၵူမ်ႈၵွမ်ႈၼွမ်းဝႆႈ ၼႂ်းၽွင်းယၢမ်းလႅၵ်ႈလၢႆႈပီသႃႇသၼႃႇ သႃႇထု ဢၼုမေႃးတၼႃႇ ၸွမ်းဢရိယႃႇသင်ႇၶႃႇ သြႃႇသမႃး ၸဝ်ႈသင်ႇၶႃႇ ရႁၢၼ်း ၸဝ်ႈသင်ႇၶႃႇ သမၼေႇ ၵပီႇလႄႈ ထဝ်ႈဝၢၼ်ႈထဝ်ႈၼႃး ၵဵဝ်ႇၸႃႇ လူလွမ်လုမ်းလႃး ၵၢၼ်ၵျွင်းပတ်းၽဵဝ်ႈ ႁႂ်ႈမူတ်းႁႂ်ႈသႂ် ႁႂ်ႈမၼ်းၸႅတ်ႈမၼ်းၸၢင်ႇ ႁႂ်ႈၵၢၼ်ၵျွင်းလႅင်းပၢင်ႇ ႁႂ်ႈႁိုင်ပိူင်သႂ်ၵႂႃႇၼႃႈ သႃႇထု ဢၼုမေႃးတၼႃႇ ၸွမ်းၶႃႈ။ ယုၵ်ႉၶိတ်ႉတူၵ်းသႂ်ႇၼင်ႇၽၢတ်ႇႁႃႈ ၸိုဝ်ႈဝႃႈ သုၽယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ။ တႃႇႁဝ်းၶႃႈတေၽုၵ်ႇတေသွမ်ႈၼၼ်ႉတႄႉ ဢဝ်ႁူဝ်တီႈယူႇၼႂ်းလိၼ် ထူဝ်ႇလိၼ် ၶိင်းဢႃႇလူး ၽၵ်းမီႇၽၵ်းႁေႃ လႆႈလီၼႃႇၶႃႈ။ တႆႈတဵၼ်းႁွမ် ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်ႉၼႂ်းလွၵ်း ပႃး 16 လႅမ်ႈ ပဵၼ်ဝၼ်းမႁႃႇသလေႃးၵ ၶဝ်ႈလူၼ်ႉၶိုၼ်ႈတူင်ႇယၢၼ်း မိူဝ်ႈၼႆႉလႆႈလီၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႈမၢၵ်ႇႁူ ၶႅပ်းတိၼ်လႆႈလီဢေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၼႃႇၶႃႈ မိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ မွင်ၵေႃႉ ပေႃႈၸေးလေး ဢမ်ႇတၼ်းလႆႈထွမ်ႇၶႃႈ။ ပေႃးတေငဝ်ႈၶဝ်ႈၼႂ်းပီသႃႇသၼႃႇ 2569 ဝႃႇ ပီဢင်းၵိတ်ႉ 2026 ၼႆႉ တေပဵၼ်ၼင်ႇႁိုဝ်ၶႃႈ။ ၵၢမ်ႇၸတႃႇဝႃႇသၼႃႇၵူၼ်း ပီၵေႃႉၵိူတ်ႇပီၼၼ်ႉ ၵေႃႉၵိူတ်ႇပီၼႆႉ ယဝ်ႉပီမႃႉၶၢမ်ႇပဵၼ်ဝၼ်းဢီႈသင်ၶႃႈ။ လုၵ်ႈဢွၼ်ႇၶဝ်တေလူင်းႁိူၼ်း တေတႄႇၼႃႈႁိူၼ်း တေလူင်းႁိူၼ်းၵႂႃႇယူႇႁိူၼ်းၶဝ်ၵေႃႉလဵဝ် တေလူင်းၼႃႈၽၢႆႇတၢင်းလႂ်လီဢေႃႈ။ ၸႃႉၸိူဝ်းၼႆႉ ၼႃႈၽၢႆႇတၢင်းလႂ် တေၶႂၢၵ်ႈတၢင်းမၢၵ်ႈမီးၸီးပွႆးယေးၵႂႃႇလႆႈလီဢေႃႈ။ တေသပ်းလႅင်းၼႄပၼ်ၶႃႈ ထွမ်ႇတႄႇငဝ်ႈတေႃႇထိုင်ပၢႆ ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်း ၼမ်တွၼ်းၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်ၶႃႈ။ ၼင်ႇတီႈလၢတ်ႈဝႆႉယူႇတႃႇသေႇ တူၺ်းဢဝ်ၶႃႈ မိူဝ်ႈလဵဝ်ၼႆႉ ၵူၼ်းၼႃႇၶႃႈ ဢမ်ႇဝႃႈၼႂ်းမိူင်းထႆး ဢမ်ႇဝႃႈတၢင်ႇဝၢၼ်ႈတၢင်ႇမိူင်း ၽႃႇသႃႇလႂ်ၵေႃႈယဝ်ႉ ဢၢႆႁွမ်တၢင်းႁၢင်ႈလီ ႁၢင်ႈၽၢင်ဝၢၼ်ႈမိူင်း ႁၢင်ႈၽၢင်တၢင်းယဵၼ်ငႄႈ ၶွင်ဝဵင်းၵဵင်းမႆႇ တၢင်းမိူင်းထႆးပွတ်းႁွင်ႇ ပီႈၼွင်ႉႁဝ်းၶႃႈ တူၺ်းဢဝ်ၶႃႈ ပိူၼ်ႈလင်ႇလႆလွင်ႈ လင်ႇလႆမႃးၼွင်းမႃး မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်း ပိူၼ်ႈၵေႃႈမႃးတၢင်းၼိူဝ်လိၼ် မွင်တီႈမွင်တၢင်း ပိူၼ်ႈၵေႃႈမိၼ်မႃးတၢင်းၼိူဝ်ၵၢင်ႁၢဝ် မၢဝ်ႇသၢဝ် ပိူၼ်ႈပႃးၵၼ်မႃးလႄႇတူၺ်း ဢယႃႇၸႃႇ လိၼ်ၼမ်ႉလူမ်းၽႆး တီႈမၼ်းၸေႉၸုင်ႇ ဢယႃႇၸႃႇ ဢၢႆမွၵ်ႇမူၺ်ၼမ်ႉၼၢႆး ၼႂ်းမိူင်းထႆးပွတ်းႁွင်ႇ ပီႈၼွင်ႉတႆးႁဝ်း တေႁပ်ႉၶၢမ်ႇတုင်းသုင်းသွင်ႇ ပႂ်ႉထႃႈႁူမ်ၸူမ်းႁပ်ႉတွၼ်ႈ တေလႆႈငိုၼ်းၶမ်းၼင်ႇႁိုဝ် ၶိုင်ပွင်ၵဵဝ်ႇၸႃႇ တီႈဢမ်ႇၽိတ်းၽြႃးတြႃးသင်ႇၶႃႇ တီႈဢမ်ႇၽိတ်းမၢႆမီႈဝၢၼ်ႈမိူင်း ၶတ်းၸႂ်ၸႂ်ႉပိင်ႇၺႃႇၺၢၼ်ႇႁဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၼ်ႁႅင်းၸႂ်ၶႃႈ ပီႈၼွင်ႉႁဝ်းၶႃႈ ယႃႇပေပဵၼ်ၵူၼ်းမိူၵ်ႈၵူၼ်းလိူင်ႇ ယႃႇပေပဵၼ်ၵူၼ်းၸီႉၵူၼ်းၸူၼ် ယႃႇပေႁဵတ်းႁႂ်ႈၼႂ်းမိူင်းၵူၼ်းလႆႈသုၵ်ႉဢူၼ်ႈႁူၼ်မေႃး လွင်ႈတႃႇတီႈတေ မၢပ်ႇမႂ်ႁဵတ်းႁႂ်ႈပိူၼ်ႈတူၵ်းတၢင်းလူႉသုမ်းဝႃႈ ၵႂႃႇၵၼ်ႉၵႂႃႇၸတ်းၵႂႃႇၸၼ်ပိူၼ်ႈဝႃႈ ၸွမ်းႁႅမ်ၸွမ်းငႅၼ်းပိူၼ်ႈဝႃႈ သီႇၵေႇသေႇၼေႇယႃႇတဝ်ႈၵဝ်ႇဝႃႈ ႁႂ်ႈဝၢၼ်ႈမိူင်းၸိုဝ်ႈသဵင်လူႉလႅဝ် ၸႃႉၸိူဝ်းၼႆႉ ယႃႇပေလႆႈပဵၼ် ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၽွင်းယၢမ်းပိူၼ်ႈလႆမႃးၼွင်းမႃး ႁဝ်းၵေႃႈႁူမ်ၸူမ်းႁပ်ႉတွၼ်ႈ ဢၵၼ်ႇတုၵႃႇ ၶႅၵ်ႇဝၢၼ်ႈၶႅၵ်ႇမိူင်း ၸွမ်းၵၼ်ၶႃႈ။ ၼင်ႇႁိုဝ်ငိုၼ်းၶမ်းတေလႆမႃးၼွင်းမႃး ငိုၼ်းၶမ်းတေပၼ်ႇယူႇတၢင်း တီႈႁဝ်းၵႄႈၵၢင် တီႈႁဝ်းယူႇ တၢင်းမႄႈႁွင်ႈသွၼ်ဝႃႈ တၢင်းၵဵင်းႁၢႆးဝႃႈ တၢင်းၵဵင်းမႆႇဝႃႈ ပီႈၼွင်ႉၵဵင်းလၢဝ်ဝႃႈ ပီႈၼွင်ႉဝဵင်းႁႅင်ဝႃႈ ပီႈၼွင်ႉမႄႈဢၢႆးတႃႈတွၼ်း ပီႈၼွင်ႉတၢင်းမိူင်းၽၢင် ပီႈၼွင်ႉတၢင်းမႄႈသၢႆဝႃႈ ၵူႈတီႈၵူႈတၢင်းၼေႃႈ ႁူမ်ၸူမ်းႁပ်ႉတွၼ်ႈၶႅၵ်ႇ ဢၵၼ်ႇတုၵ ပိူၼ်ႈလီလီ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၸိူဝ်းၸမ်ပႆႇမီးတီႈၼင်ႈၽိူၵ်ႇဢၢင်ႇၶၢဝ် တႃႇတီႈတေၵူဝ်းၵႆႇတႆႈ ၼႂ်းဝၼ်းတီႈ 31 တႆႈ 8 ဝၼ်းတီႈ 1 တႆႈ ဢဝ်ယဝ်ႉၵေႃႈ လိူၼ်ၵမ်မူၼ်း ၸၼေႇ ဝၼ်းသဝ် တီႈ 3 ၼႆႉၵေႃႈ ၼႅတ်ႈၶႃႈ။ တေႃႈလဵဝ်ၼႆႉ ၵႂႃႇတေဢိပ်းတေၵိုၼ်းတိၵ်းတိၵ်းဢေႃႈ ပီႈၼွင်ႉႁဝ်းၶႃႈ။ ၼႂ်းၵႄႈၵၢင်ဝဵင်းၵဵင်းမႆႇၵႃးၵေႃႈ ၵႂႃႇတေၵမ်းၶိုပ်ႈၵမ်းသွၵ်ႇဢေႃႈ ၵမ်းၼၼ်ႉ။ ပေႃးၸိူင်ႉၼင်ႇၼၼ်ၵေႃႈ ၵႄႈၵၢင်ဝဵင်းၵဵင်းမႆႇ ပေႃးပဵၼ်တီႈၵျွင်း ပုၵ်ႉၸေႃႇလႆႈတီႈလဵဝ်ၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉ ၵမ်းလဵဝ်ၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႉႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႉတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယွႆႈ တူၺ်းဢဝ်ၵေႃႉလဵဝ်ၶႃႈ။ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် မီးဝႆႉပၼ်ၸေးၸုင်ႇယဝ်ႉ။ ဢမ်ႇပွင်ႇၸႅင်ႈလႅင်းလွင်ႈလႂ် တွင်ႈထၢမ်ဢိုမ်ဢူဝ်း တွင်ႈထၢမ်တိူင်ႇပၢင်ႇလႅၵ်ႈလၢႆႈ တၢင်းႁူႉတၢင်းမေႃ တၢင်းႁူႉတၢင်းႁၼ် တေႃႇၵၼ်လႆႈ တီႈမၢႆၽူင်း ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၼေႃႈ။ ၵၢမ်ႇၸတႃႇႁဝ်းပဵၼ်ၼင်ႇၼႆဢေႃႈ၊ ဢၵျူဝ်းတေလႆႈလူႇၵပ်းဢၢပ်ႈဢီႈသင်ဢေႃႈ၊ တေလႆႈၵျၢင်ႉလီၵမ်လီၼင်ႇႁိုဝ်ၶႃႈ။ ပရိယတ်ႉတိသႃႇသၼႃႇ ဢမ်ႇပႆႇၶႅၼ်ႇလူင်ႉလႅၼ်ႇၶႃႈ။ ႁဝ်းဢဝ်မႃးပဵၼ်ပတိပတ်ႉတိ ပုၵ်ႉၸေႃႇ ပုၵ်ႉၸေႃႇၵူဝ်းၵႆႇၵေႃႈ ဢမ်ႇလႆႈၶိုၼ်ႈယႂ်ႇတူဝ်ႈတွၼ်းၶႃႈ။ ဢမ်ႇမီးတၢင်းပတိဝေႇတသႃႇသၼႃႇ ဢမ်ႇမီးတၢင်းတဵတ်ႈယဵၼ်ဢေႃႈ။ တိူင်ႇပၢင်ႇဢုပ်ႇဢူဝ်းလႆႈ တီႈမၢႆၽူင်း ၶႃႈႁဝ်း ပေႃႈၸေးလေးၶႃႈ။ ပီႈၼွင်ႉတၢင်းလမ်းပုၼ်းၶႃႈ ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းႁၢင်လူင် သၼ်ပူလူၺ်း ၼွင်ၵႅဝ်ႈ ၵႂႃႇတီႈမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇ ၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး ပုၵ်ႉၸေႃႇတီႈသႅင်ႇမႃးလႆးသမုၼ်ၽႆး တီႈပိူၼ်ႈမီးၶူဝ်းလူႇၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ တၢင်းသၼ်ပႃႇတွင်း မႄႈဝၢင်း ၵႂႃႇပုၵ်ႉၸေႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇပုၵ်ႉၸေႃႇတီႈၸွမ်တွင်း တီႈမႂ်ႇၶႃႈ တီႈသႅင်ႇလၢၼ်ႉသီတႃၽွၼ်း ၶွင်မႄႈတီႈမေႃႇ ယူႇတီႈၼႃႈၵျွင်းဝတ်ႉၵွင်ပဝ်ႇၼိူဝ် ႁိမ်းသုမ်ႇၽၵ်းတူဝၢၼ်ႈ ၼႃႈၵျွင်းဝတ်ႉၵွင်ပဝ်ႇၼိူဝ် ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႇ ၵႂႃႇပုၵ်ႉၸေႃႇတီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းဢေႃႈ ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလီ ပုၵ်ႉၸေႃႇလႆႈတီႈၼၼ်ႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉပဵၼ်ပီမႃႉၶၢမ်ႇ ဝၼ်းမႃႉၶၢမ်ႇ ၼမ်ႉၵၢမ်ႇ ၵျူဝ်ႇၸတႃႇ ဝႃႇသၼႃႇ ဢူၼ်ပိူဝ်ႉ ၸႃႉၸိူဝ်းၼႆႉ ၸိူဝ်းၸႃႉ ယၢမ်ႈလႆႈၽိတ်းပိူင်ႈ ႁိူင်းၵိူင်းမိူၵ်ႈလိူင်းၵႂႃႇ ၸိူဝ်းၸႃႉ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၼႂ်းပီသႃႇသၼႃႇ တေဢဝ် တေငဝ်ႈၶဝ်ႈၼႂ်း 2568 ဝႃႇ ပီဢင်းၵိတ်ႉ 2025 ပူၼ်ႉမႃး ၵျူဝ်းၸၢႆးႁင်ၵေႃႈ ဢမ်ႇလႆႈၼင်ႇသၼ်ႇတၵၢင်ၸႂ် တီႈႁဝ်းမီးတၢင်းၼႃႇလူႇ ဢၵုသူဝ်ႇမႃးသၢၼ်ၶတ်းပႅတ်ႈ တၢင်းၵုသူဝ်ႇၽွၼ်းလီႁဝ်းၼႆၵေႃႈ ဢမ်ႇႁႂ်ႈမၼ်းၸပ်းၵႂႃႇ ၼႂ်းပီတေမႃးၼႆၵေႃႈ ႁႂ်ႈပီႈၼွင်ႉႁဝ်းၶႃႈ ၵူဝ်းၵႆႇ တႆႈလွႆးပႅတ်ႇၶႃႈ။ မိူၼ်ၼင်ႇၸိူဝ်းၸႃႉ ၵေႃႉၵိူတ်ႇပီမႃႉၶၢမ်ႇ ၵေႃႉၵိူတ်ႇပီမူ ဢမ်ႇၼၼ် ႁွင်ႉဝႃႈပီၸၢင်ႉ ၵေႃႉၵိူတ်ႇပီငူးဢွၼ်ႇ ၵေႃႉၵိူတ်ႇပီလိင်း ၵေႃႉၵိူတ်ႇပီသိူဝ် လုၵ်ႈဝၼ်းၵျႃႇသပတေး ဝၼ်းၽတ်း ဢင်ႇၵႃႇလႄႈ ၸၼေႇ ၸႃႉၸိူဝ်းၼႆႉ ဢမ်ႇပႆႇသုတ်းသဵင်ႈၶႃႈ။ ၸိူဝ်းၸႃႉႁဝ်းပဵၼ်ပီမႃႉၶၢမ်ႇ ယဝ်ႉၵေႃႈ ပၢႆပေႃးၸိူဝ်းၸႃႉ တေၸမ်ၶဝ်ႈမႃးလွႆးလွႆး ငွႆႈၶဝ်ႈမႃး ၵူႈလိူၼ်ၵူႈဝူင်ႈၵူႈဝၼ်းၵေႃႈ ၵၢၼ်လႅၵ်ႈလၢႆႈ ပီပိုင်ႈပီဢိင် တေၵႂႃႇလႅၵ်ႈလၢႆႈၸွမ်းသၢင်းၵျၢၼ်ႇ ၼႂ်းလိူၼ် 5 ပီႈၼွင်ႉႁဝ်းၶႃႈၼေႃႈ။ ပေႃးလႅၵ်ႈလၢႆႈသၢင်းၵျၢၼ်ႇလိူၼ် 5 ၵေႃႈ တေယဵၼ်းၵႂႃႇပဵၼ် ပီမႃႉၶၢမ်ႇ ၵေႃႉၵိူတ်ႇပီၼူ ၵေႃႉၵိူတ်ႇပီမႃႉ ၵေႃႉၵိူတ်ႇပီပၢင်တၢႆး ၵေႃႉၵိူတ်ႇပီၵႆႇ လုၵ်ႈဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ။ ယဝ်ႉၵေႃႈ ပွၵ်ႈတေႃႇႁူးၵၢင်ဝၼ်းလႄႈ သွၵ်ႈၵျႃႇ ၸႃႉၸိူဝ်းၼႆႉၵေႃႈ ၵႆႉလႆႈတူၵ်းတၢင်းလူႉသုမ်း ၸွမ်းပိူၼ်ႈ။ ပေႃးၸိူင်ႉၼင်ႇၼၼ် ပဵၼ်ပုၼ်ႈၽွၼ်းလီၼႃႇ။ ဝၼ်းပႅတ်ႈ ပွၵ်ႈတေႃႇႁူး ဝၼ်းပုတ်ႉ တီႈ 31 ဢလူဝ်း ၵႂႃႇသိုဝ်ႈၺႃး ဝၼ်းသုတ်းသဵင်ႈ ပီသႃႇသၼႃႇ သုတ်းသဵင်ႈပီဢင်းၵိတ်ႉၼႆလႄႈ ဢၼ်လႂ်တီႈႁဝ်းဢမ်ႇၶႂ်ႈမၼ်းၸွမ်းၵႂႃႇပီတေမႃး ၶတ်းသီသုၵ်ႈသုၵ်ႈလၢင်ႉ သုၵ်ႈပႅတ်ႈ လွႆးပႅတ်ႈ သၢႆႇၶူၼ်ႁူဝ်ပႅတ်ႈ ဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ် ပေႃႈမၢၵ်ႇၶွၼ်မၢၵ်ႇႁၢၼ် မႄႈမၢၵ်ႇၶွၼ်မၢၵ်ႇႁၢၼ် ယၵ်ႉတူၺ်းငဝ်းပႅတ်ႈ တႆႈတီႈၼင်ႈၽိူၵ်ႇဢၢင်ႇၶၢဝ် ၸုမ်ႇၽႂ်ၸုမ်ႇမၼ်း လွႆးပႅတ်ႈ ၼႂ်းဝၼ်းပွၵ်ႈတေႃႇႁူး ဝၼ်းပုတ်ႉ တီႈ 31 ၼၼ်ႉ ဢဝ်လႅမ်ႈၸေးလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်း၊ သထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်း၊ ၸပ်းၽၢႆႇသၢႆႉ မႁႃၽၢႆႇၶႂႃ ၵူဝ်းၵႂၢႆႇတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵေႃႈမူး ၼႃႈၽြႃးပဵၼ်ၸဝ်ႈလႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းၶုၼ်ယူမ်း ပူႇၸေႃႇလႆႈတီႈ သႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄႈၼႃႇလီႇ ၼႂ်းဝဵင်းၶုၼ်ယူမ်း။ ၼႂ်းဝဵင်းမိူင်းမႄႈႁွင်ႈသွၼ်ၼေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပူႇၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ဢၼ်ၼၼ်ႉၶႃႈ ၵႂႃႇပူႇၸေႃႇတီႈသႅင်ႇၵႃႇၽီႇၸၢင်ႉထႆး။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼိူဝ်လွႆ တၢင်းဝဵင်းပၢင်မၢၵ်ႇၽႃ ပူႇၸေႃႇၼႂ်းဝဵင်းပၢင်မၢၵ်ႇၽႃၶႃႈ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃႇ။ ပီႈၼွင်ႉတၢင်းမိူင်းပၢႆးဢေႃႈ ၼႂ်းဝဵင်းၼွၵ်ႈဝဵင်းၶႃႈ ပူႇၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼၢင်းသၢင်လုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမႄႈလိမ်းမႄႈတႅင်ဢေႃႈ ၵႂႃႇပူႇၸေႃႇတီႈမႄႈတႅင်ၶႃႈ တီႈသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႉၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပူႇၸေႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပူႇၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် ၼဵၵ်းတိတ်းတၢမ်းလႆႈ ၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ် မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၵမ်းတေမႃးသပ်းလႅင်းၼႄပၼ် တႃႇတီႈတေ ၼႂ်းပီတေမႃး ပီသႃႇသၼႃႇ 2569 ဝႃႈ တႃႇလုၵ်ႈလၢင်းတေလူင်းယူႇႁိူၼ်းမႂ်ႇ ဢမ်ႇလီလူင်းၼႃႈၽၢႆႇလႂ် လူင်းၼႃႈၽၢႆႇလႂ်လီၼႆၵေႃႈ တေမႃးသပ်းလႅင်းၼႄပၼ် သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ ႁႄႇလူဝ်ႇ ဝႃႈႁိုဝ်လူး မိူဝ်ႈၵၢင်ၼႂ် ဢမ်ႇလႆႈႁပ်ႉ သုၵ်ႉၼႃႇလူးဢိူၺ်း။ ဢေႃႈ မႃးၵႆႉဢၢင်ႈထၢမ်ဝႃႈ မိူဝ်ႈၼႆႉ ၸွင်ႇၸႂ်ႈဝၼ်းလီၶႃႈၼႄႇပေႃႈ။ မႄႈလဵင်ႉတေႁဵတ်းသင်လႃႇ။ ဢေႃႈ တေၶႂ်ႈၵႂႃႇသိုဝ်ႉထွင်းဢိတ်းဢွတ်းဢေႃႈပေႃႈ။ သိုဝ်ႉလႆႈလူး လႆႈလီၼႃႇၼေႃႈ။ ဢေႃႈ တႄႇမႃးၵႆႉတႄႉၵေႃႈ ၶိုၼ်းထူဝ်းႁႃပေႃႈႁဝ်းဢမ်ႇလႆႈၼႆ သမ်ႉၶိုၼ်းတူၺ်းၼႂ်းဝႂ် ဢၼ်ၵႂႃႇပူႇၸေႃႇတဵၼ်းမႃးၼၼ်ႉၼေႃႈ။ မၼ်းၼႆႉ 27 ၼႆႉ ဢေႃႈ တၢမ်တဵၼ်းလႆႈၼႆ ၶႂ်ႈပဵၼ်ဝၼ်းလီယူႇၼႆ တႄႉၶႃႈ လုၵ်ႈယိင်းၵႂႃႇသိုဝ်ႉမႃးၶႃႈ။ ၼၼ်ႉၼႃႇ ဝႃႇသၼႃႇမၼ်းထိုၵ်ႈဢႃႈ လုၵ်ႈဢိူၺ်းၼေႃႈ။ လီယဝ်ႉဝႃႈ မေႃတူၺ်းၼေႃႈ ၸူမ်းၸွမ်းလုၵ်ႈ ၸူမ်းၸွမ်းၼႃႈ။ ဢေႃႈၶႃႈ ၵမ်းၼႆႉ သမ်ႉပေႃးဝႆႉငိုၼ်း သမ်ႉၵူဝ်ဝႃႈ ၸၢႆႇၺႃးတီႈတီႈၼႆၼေႃႈ ပေႃႈၼေႃႈ။ သိုဝ်ႉၶမ်းဝႆႉၼၼ်ႉၼႃႇ ၵႃႈၶၼ်မၼ်းတေၶိုၼ်ႈ လုၵ်ႈဢိူၺ်းၼေႃႈ။ ဢေႃႈ ဢေႃႈ။ ယိၼ်းလီၸူမ်းၸွမ်းၼႃႈလုၵ်ႈ။ ၶႃႈ ပေႃးၵေႃႈ သမ်ႉႁတ်းလႃႈလီသိုဝ်ႉသင်ဢႃႈ ၸိူင်ႉၶႃႈၼႆ သိုဝ်ႉမႃးၵေႃႈ သမ်ႉမႃးပွၵ်ႈမႃး ယၢမ်ႈသိုဝ်ႉဝႃႈ ပေႃးဢမ်ႇထၢမ်ပေႃႈၼႆ ႁမ်ႉၵႆႉမၼ်ႈၵႆႉၵိုမ်းၼႆ ပေႃႈႁူႉ မၼ်းတူၼ်ႈတွၼ်းမႃးႁႃႉဢေႃႈ။ ၼၼ်ႉၼေႃႈ ၼၼ်ႉၼေႃႈ ၸဝ်ႈဝႃႈၼေႃႈ။ ဢေႃႈ လိူၼ်လၢဝ် လိူၼ်မႂ်ႇ လိူၼ်လွင်ႈ ပဵၼ်သၢၵ်ႈသေႇႁဝ်းၼေႃႈ လုၵ်ႈၼေႃႈ။ ဢေႃႈၶႃႈ။ ယိၼ်းလီၼႃႈလုၵ်ႈ မႂ်ႇသုင်။ ဢေႃႈၶႃႈ ဢေႃႈ သႃႇထုၶႃႈ။ မႂ်ႇသုင်ၶႃႈ ပေႃႈၸရေး။ ဢေႃႈၶႃႈ။ ဢေႃႈၶႃႈ ဝၼ်းလႂ် ဝၼ်းလီၼၼ်ႉ တီႈဝၼ်းတႆႈဢဝ်ပဵၼ်ၼၼ်ႉ။ ဢူဝ်ႈ မီးဝၼ်းတီႈ 27 ဝၼ်းတီႈ 29 လုၵ်ႈ 27 29 ဢၼ်ၼႆႉ တၢင်းယူႇလီမၢၵ်ႈမီးၼေႃႈ။ ယဝ်ႉၵေႃႈ ဝၼ်းတီႈ 31 တႆႈပႅတ်ႈ ဝၼ်းတီႈ 1 တႆႈဢဝ်ၼႃႈလုၵ်ႈ။ ဢေႃႈ ဢၼ်ၼႆႉပဵၼ်လုၵ်ႈဝၼ်းဢႃးတိတ်ႉၵပ်းဝၼ်းသဝ်ၼေႃႈ။ လႆႈ။ ၶႅမ်ႉ လႆႈ ပဵၼ်ႁၢင်ႈလုၵ်ႈၼေႃႈ။ မိူဝ်ႈၼႆႉ 27 မိူဝ်ႈၼႆႉတႆႈလႆႈၼေႃႈ။ လႆႈၶႃႈဢေႃႈ လႆႈၶႃႈဢေႃႈ။ လႅမ်ၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼေႃႈ။ ဢေႃႈၶႃႈ ဢေႃႈၶႃႈ။ ပူႇၸေႃႇလႂ်မႃးလႃႇလုၵ်ႈ ပူႇၸေႃႇလႂ်မႃးလႃႇ။ တီႈဝဵင်းၵုမ်ၵမ်ဢေႃႈ။ လႆႈ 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 ၵူႈၵႆႉတႆႈ ႁႂ်ႈၶိုၼ်ႈယႂ်ႇတူဝ်ႈတွၼ်း ယူႇလီမၢၵ်ႈမီးလုၵ်ႈ။ ၶႃႈ။ မႂ်ႇသုင်။ ႁႄႇလူဝ်ႇ မႂ်ႇသုင်ၶႃႈ ပေႃႈၸေး။ ဝႃႈႁိုဝ်လုၵ်ႈ။ ဢေႃႈ ပေႃးတေတႆႈႁဵၼ်းမိူဝ်ႈၼႆႉၼႆႉ ပေႃးဢၶိင်ႇၽွင်းယၢမ်းၵၢင်ၶမ်ႈ 7 မူင်း 7 မူင်း 9 မိၼိတ်ႉၶႃႈဢေႃႈလုၵ်ႈ။ ဢေႃႈ ဢေႃႈၶႃႈ။ ၸူမ်း ပူႇၸေႃႇတီႈလႂ်မႃးလႃႇလုၵ်ႈ။ ၼမ်ႉဝေႃႇသၢဝ်းဝႃးဢေႃႈ။ လႆႈ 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 ၵူႈၵႆႉတႆႈ သူးတွင်းထိုင်ၼႃႈလုၵ်ႈၼႃႈ။ ဢေႃႈၶႃႈ ယိၼ်းလီၸူမ်း။ ယိၼ်းလီလုၵ်ႈ။ မႂ်ႇသုင်ၶႃႈပေႃႈ။ ဢေႃႈ ဝႃႈႁိုဝ်လုၵ်ႈ။ ဢၼ်သိုဝ်ႉထူဝ်းရသပ်းလႆႈဝၼ်းလႂ်။ မႄႈလဵင်ႉတၢင်းလႂ်ၼႆႉ။ လွႆသၵဵတ်းဢေႃႈ။ ၵိူတ်ႇဝၼ်းသင်လႃႇလုၵ်ႈ။ ၵိူတ်ႇဝၼ်းတိတ်ႉဢေႃႈ လၢၼ်ၶႃႈ။ မီးဝၼ်းတီႈ 27 27 လႄႈ 29 ၼႃႈ။ 27 လႄႈ 29 ၶႃႈ။ ယႃႇပေၸႂ်ႉသီသွမ်ႇ သွမ်ႇထဝ်ႈသွမ်ႇၼုမ်ႇ ယႃႇပေၸႂ်ႉၼေႃႈ။ ဢေႃႈ ၸႂ်ႉသီသင်ၶႃႈ။ ၸႂ်ႉသီၶၢဝ်သီလႅင် ၸိူဝ်းၼႆႉလႆႈလီၶႃႈ မုၼ်ထဝ်ႈမုၼ်ၼုမ်ႇ ၸိူဝ်းၼႆႉၼေႃႈ။ ဢေႃႈ ဢေႃႈ ပေႃႈၶႃႈ ပေႃႈ။ ဢေႃႈ ဢေႃႈ။ ဢၼ်တႆႈတဵၼ်းၼႆႉ ဝၼ်းလႂ်။ တႆႈဝၼ်းတီႈ 27 လႄႈ 29 ၼၼ်ႉၼႆႉ တႃႇဝုၼ်ႇပုၼ်ႈၽွၼ်း တီႈႁဝ်းတေမီးတၢင်းလွတ်ႈၽေးလွတ်ႈလၢၼ်ႇ ၽေးၵၢင်ယၢၼ်ၵၢင် ၼႂ်းၽွင်းယၢမ်းပီမႂ်ႇၼေႃႈ။ ဢေႃႈ ယဝ်ႉၵေႃႈ တႆႈပႅတ်ႈဝၼ်းတီႈ ယဝ်ႉၵေႃႈ တႆႈပႅတ်ႈဝၼ်းတီႈ 31 ဝၼ်းတီႈ 1 တႆႈဢဝ်ၶႃႈၼႃႈ။ ဢေႃႈ မႂ်ႇသုင်ၶႃႈပေႃႈ။ မႂ်ႇသုင် ယိၼ်းလီလုၵ်ႈ။ ပူႇၸေႃႇလႂ်လႃႇလုၵ်ႈ။ ဢၼ်ဝတ်ႉၾႃႉၸိင်ႇဢေႃႈ။ လႆႈ လႆႈ ယူႇလီမၢၵ်ႈမီးၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်းၼႃႈ။ သႃႇထုၶႃႈ သႃႇထု။ ၽၢၵ်ႇယိုၼ်ႈလႄႈ ၸင်ႇမႃးလႆႈ မႃးမႂ်ႇၼႃႈ။ ဢေႃႈၶႃႈ ၸူမ်းၸွမ်းၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တၢင်းၵေးၸူး ယႂ်ႇယႂ်ႇၼမ်ၼမ် တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈ ၵူႈတီႈၵူႈလႅၼ်ၶႃႈ။ ပီႈၼွင်ႉၶျႆးပၵၢၼ် မိူင်းၽၢင်ၶဝ် ယူႇယၢၼ်ၵႆၵၼ်ဢိတ်းၼိုင်ႈၼႆၵေႃႈ ၼႅတ်ႈႁၢင်ႈႁႅၼ်းပီႈၼွင်ႉႁဝ်းၶႃႈၼေႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶႃႈ တေလႆႈၵူဝ်းၵႂၢႆးတႆႈၵၼ် ၶွင်တႄႉတႄႉၶႃႈ လႄႈလႂ်ပၢတ်ႈလႂ် ၼႂ်းၶျႆးပၵၢၼ်မိူင်းၽၢင် ၼႂ်းၶျႆးပၵၢၼ်ဝႃႈ ၸွမ်းၵႃႈတီႈၼၼ်ႈတီႈၼႆႈဝႃႈ ၼႂ်းဝဵင်းမိူင်းၽၢင် မီးႁဵတ်းတီႈၶႃႈၼေႃႈ။ ၶွင်တႄႉတႄႉ လႄႈလႂ်ပၢတ်ႈလႂ် ပႃးၵၼ်ၵႂႃႇပုၵ်ႈၸေႃႇလႆႈတီႈလဵဝ်ၶႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ်ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈဢၢႆၶႃႈ ပီႈၼွင်ႉႁဝ်းၶႃႈ ၵႂႃႇပုၵ်ႈၸေႃႇလႆႈ ပေႃးတီႈၼႃႈတပ်ႉသိုၵ်း တေႃးၶျေႃးတေႃး ၵေႃႈတီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉၼႆႉၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းဢိူင်ႇတႃႈတွၼ်း ၵႂႃႇပုၵ်ႈၸေႃႇတီႈႁိူၼ်းလုၵ်ႈၶွင်မႄႈထဝ်ႈၼႃး တီႈႁဝ်းယၢမ်ႈၵႂႃႇပုၵ်ႈၸေႃႇၵူႈမိူဝ်ႈၵူႈပွၵ်ႈၶႃႈ။ ၸိုဝ်ႈႁိူၼ်းပိူၼ်ႈဝႃႈ ႁိူၼ်းၶွင်ၶူးၽၼ်း ပီႈၼွင်ႉႁဝ်းၶႃႈ တီႈႁူၺ်ႈမၢၵ်ႇၽိုင်ႈ ၵိဝ်ႇ 2 ပွၵ်ႉ 2 သွႆး 2 ၼၼ်ႉၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းတႃႈမၢၵ်ႇၵႅင်း ပီႈၼွင်ႉဝၢၼ်ႈမႂ်ႇမွၵ်ႇၸၢမ် ၵႂႃႇပုၵ်ႈၸေႃႇတီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 တီႈသႅင်ႇႁိူၼ်း ၶူဝ်းပိုၼ်ႉမိူင်း တီႈပိူၼ်ႈၶၢႆၶဝ်ႈၽၵ်း ၵူၼ်းယူၼ်းၵူၼ်းမိူင်း ပီႈၼွင်ႉႁဝ်းၶႃႈၼေႃႈ ၶွင်ပီႈၸၢႆးထမ်းလူင် ပီႈၶၼ်ၵႅဝ်ႈ ၵႂႃႇပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းမိူင်းပၢဝ်ႉ ပုၵ်ႈၸေႃႇလႆႈတီႈမိူင်းပၢဝ်ႉ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ ၵူႈမႃးပုၵ်ႈၸေႃႇ ၼႂ်းဝဵင်းပဵင်းလူင်ဢေႃႈ တီႈသႅင်ႇၸိၼ်းၸႅင်ႇၸေး မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃး ပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူႈ ႁၢင်ႈဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း မုင်ႈပွၵ်ႉ သၼ်ယွမ်သၢမ်ပူး သႅၼ်ႁႆ မႁႃႇထၢတ်ႈၶႃႈ မိူဝ်းပုၵ်ႈၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ဢေႃႈ။ ပေႃးယူႇၼႂ်းဝဵင်းဝဵင်းႁႅင် ပုၵ်ႈၸေႃႇလႆႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ်ႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ၵႂၢမ်းၺႃးတွင်ႈထၢမ်တီႈသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆးၼၼ်ႉလႆႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပေႃးယဵပ်ႇယၢင်ႈၶဝ်ႈၵႂႃႇၼႂ်းပီသႃႇသၼႃႇ 2569 ဝႃႈ ပီဢင်းၵိတ်ႉ 2026 ၼႆၵေႃႈ တႃႇဝုၼ်ႇပုၼ်ႈၽွၼ်း ၵုင်ႇၵုၼ်းမုၼ်ငဝ်း ပုတ်ႉထသႃႇသၼႃႇ ရတၼႃႇၵႅဝ်ႈၸဝ်ႈတင်းသၢမ်ပႃး တီႈႁဝ်းၶႃႈၵဵဝ်ႇၸႃး ၼပ်ႉလမ် ၼပ်ႉယမ်တေႃႇလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် လိူၼ်မႂ်ႇလိူၼ်လွင်ႈ ဢႃႇၼႃႇၶွင်လိူၼ် ဢႃႇၼႃႇၶွင်လႅတ်ႇ ဢႃႇၼႃႇၶွင်လိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် ဢၼ်ဝႃႈၼၼ်ႉ ၼႂ်းၽွင်းယၢမ်းပီတေမႃးၼႆႉ ပိူၼ်ႈတေဢမ်ႇလႄႉၵၼ်ၶႂၢၵ်ႈႁိူၼ်းၵေႃႈယဝ်ႉ တေၸႃႉၶုတ်းၼမ်ႉမေႃႇ တေၸႃႉၶုတ်း တေၸႃႉၸီး တေၸႃႉတႃႇတီႈတေႁဵတ်းသိုင်ႇၵေႃႈယဝ်ႉ ႁဵတ်းႁိူၼ်းပၼ်လုၵ်ႈလၢင်း တေလူင်းယူႇႁိူၼ်းၵေႃႉလဵဝ်ၵေႃႈယဝ်ႉ ပိူၼ်ႈတေငိူင်ႉဝႄႈၵၼ်ၼႃးၽၢႆႇတၢင်းဢွၵ်ႇ ၼႂ်းပီသႃႇသၼႃႇ 2569 ဝႃႈၼႆၶႃႈ။ ပေႃးႁဝ်းတေၶႂၢၵ်ႈၼႄႇ တေလူင်းယူႇၼႄႇ ၽွၼ်းလီ တေၶႂၢၵ်ႈတၢင်းမၢၵ်ႈမီး တေၵႂႃႇၼႃးၽၢႆႇတၢင်းလႂ်လီ ၵႂႃႇတၢင်းၼႃႈၸဵင်ႇၸၢၼ်းဝၼ်းဢွၵ်ႇ ဢလူဝ်ႇလူဝ်ႇ တၢင်းၼႆႉၶႅမ်ႉလီၼႃႇၶႃႈ ၸုၵ်းလၢပ်ႈတၢင်းမၢၵ်ႈမီး လီတူဝ်တွၼ်းလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃးတီႈႁႂ်ႈမၼ်းပဵၼ်မင်ႇၵလႃႇလီ တေႃႇတၢင်းႁူဝ်တၢင်းၽူဝ်တၢင်းမေးတၢင်းၼႃႈႁိူၼ်းတႃယေး တေႃႇဢုၵ်ႉၸႃႇပိၵ်ႉၸေးၵေႃႈ ၼႃႈၽၢႆႇတၢင်းၸၢၼ်းတၢင်းတႂ်ႈၼႆႉ ႁႂ်ႈမၼ်းမူတ်း ႁႂ်ႈမၼ်းသႂ် ယူႇတႃႇသေႇ ႁႂ်ႈမၼ်းမီးတၢင်းၵတ်းယဵၼ် ယူႇတႃႇသေႇ ယႃႇပေႁႂ်ႈမၼ်းႁူၵ်ႉႁူၵ်ႉႁၢမ်းႁၢမ်း ပဵၼ်ယုၵ်ႉယၢမ်းယိူဝ်ႈယႃႈ ၸႃႉၸိူဝ်းၼႆႉ ဢမ်ႇလီဢဝ်ယုၵ်ႉယၵ်ႉဢီႈသင် ၵႂႃႇပွႆႇဝႆႉၼႃႈၽၢႆႇတၢင်းၸၢၼ်းတၢင်းတႂ်ႈ။ ပေႃးၼႃႈႁိူၼ်းလႂ် ၶႂ်ႈႁႂ်ႈယူႇလီမၢၵ်ႈမီး ၶႂ်ႈၶိုၼ်ႈယႂ်ႇတူဝ်းတွၼ်း လႅၵ်ႈလၢႆႈၵၼ် ပဵၼ်ပုၼ်ႈၽွၼ်းလီၼႃႇၶႃႈ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းလမ်းပၢင်းၶႃႈ ၽိတ်ႈပၢင်းမိူဝ်းဝႆႉပၼ်ၸေးၸုင်ႇယဝ်ႉ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျတ်း တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႇ ဢိူင်ႇပူင်ယၢင်းၶူၵ်ႉၼႆႉၶႃႈ။ မိူင်းထႆးပွတ်းၵၢင် ဝႃႈမိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်းၵျွင်း တူဝ်ႇၼူတ်ႈ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ ပီႈၼွင်ႉပုင်းထုၼ် မိူင်းၵူဝ်း မိူင်းလဵၼ်း ပီႈၼွင်ႉမိူင်းပဵင်း မႃးပူႇၸေႃႇတၢင်းလၢၼ်ႉသွင်ၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ဢေႃႈ။ ႁူၺ်ႈၶႆႉ သၼ်ၵွင်ၶႃႈ တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်ႈၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၼေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ပူႇၸေႃႇလႆႈတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇလႆႈတီႈၼၼ်ႈ။ ၸိူဝ်းၸဝ်ႈပီႈၼွင်ႉႁဝ်းၶႃႈ ယူႇၼႂ်းလႅၼ်လိၼ်ၸိုင်ႈထႆး ပိူၼ်ႈတေတႆႈၵၼ်တင်းၼမ်ၶႃႈ ပီႈၼွင်ႉထႆး ပီႈၼွင်ႉတႆးယူၼ်း ပီႈၼွင်ႉၶႄႇ ၶၢင် ယၢင်း တႆး ပလွင် ပဢူဝ်း တွင်ႇသူႇ ၸိူဝ်းၸဝ်ႈပီႈၼွင်ႉႁဝ်းၶႃႈ မွင်တီႈမွင်တၢင်း ပိူၼ်ႈတေယွၼ်းပဵၼ်တူဝ်တၢင်တူဝ်တႅၼ်း ၵူၼ်းဝၢၼ်ႈၵူၼ်းမိူင်း ပိူၼ်ႈတေမီးတွတ်ႈမေး ပႃႇတီႇၵၢၼ်မိူင်း ၵူႈတီႈၵူႈတၢင်း ပိူၼ်ႈတေတႆႈၵၼ်တင်းၼမ်ၶႃႈ။ ၼႅတ်ႈၵႂႃႇပူႇၸေႃႇမႃးဝႆႉ တႃႇတီႈတေလႆႈတႆႈ ၼင်ႇႁိုဝ်ပီႈၼွင်ႉတႆးတေၵႂႃႇယဝ်ႉ ဢမ်ႇလႆႈၵၢတ်ႇလႆႈၵျႃႇ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ သီလူတ်ႉလႃးၵႃးၶီႇ ပိူၼ်ႈလႄႇၵၼ်ငိူင်ႉဝႄႈ ထူမ်ပႅၵ်ႉတိုၵ်းပႅၵ်ႉ ၸိူဝ်းၼႆႉၼေႃႈ ပိူၼ်ႈဢမ်ႇလႄႇၵၼ်သုင်းသွင်ႇၸႂ်ႉသီ သွမ်ႇထဝ်ႈသွမ်ႇၼုမ်ႇ ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႇၵၼ်သုင်းသွင်ၸႂ်ႉသီလႅင် လႅင်ၼုမ်ႇလႅင်ထဝ်ႈ လႆႈတင်းသဵင်ႈ သုၼ်ႇလပ်ႉၸူၵ်ႈလၢပ်ႈ ငိုၼ်းၶမ်း ဢုတ်ႉၸႃႇပိတ်ႉၸေး ၽူဝ်မေး တေႁွမ်ပွင်းၼမ်လိူင်ႇလႆႈ လႄႇၵၼ်သုင်းသွင်ၸႂ်ႉသီၶၢဝ် သီၶၢဝ်ထဝ်ႈ သီလမ် မႅတ်ႉတႃႇတြႃး ယူႇလူၺ်ႈၵၼ်လႆႈလီ လႄႇၵၼ်သုင်းသွင်ၸႂ်ႉသီၶဵဝ် သီမူၼ်ႇထဝ်ႈ မူၼ်ႇၼုမ်ႇ သီၶမ်း ၵၢမ်ႇၸတႃႇဝႃႇသၼႃႇ ၵူၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ။ ပီႈၼွင်ႉတၢင်းပၵေႃႇလမ် ပၵေႃႇတႆးယႂ်ႇဢေႃႈ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပူႇၸေႃႇလႆႈတီႈလဵဝ်ၶႃႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်း ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈ သၢမ်ထပ်း သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပူႇၸေႃႇတီႈၼၼ်ႈ။ ယဝ်ႉၵေႃႈ ပီႈၼွင်ႉတၢင်းဝဵင်းၶျႆး ၵႂႃႇတီႈဝဵင်းၶျႆးဢေႃႈ တီႈဝၢၼ်ႈလၢႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပူႇၸေႃႇတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် တီႈပိူၼ်ႈၵႂႃႇလႄႇၼမ်ၼမ် ၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ ပူၼ်ႉတီႈႁဝ်းယၢမ်ႈၵႂႃႇပူႇၸေႃႇ ၵူႈမိူဝ်ႈၵူႈပွၵ်ႈသေလႄႈ မိူဝ်ႈပူၼ်ႉမႃး ယူႇၽၢႆႇသၢႆႉမိုဝ်း မိူဝ်ႈလဵဝ် လႆႈသုတ်းၶၢႆႉၵႂႃႇယူႇၽၢႆႇၶႂႃမိုဝ်း တီႈသႅင်ႇလၢၼ်ႉၾၢႆႉတွင် တီႈပိူၼ်ႈၶၢႆၶူဝ်းလဵင်း ၶူဝ်းၼုင်ႈၶူဝ်းဝႆ ၶဝ်ႈၵႂႃႇတီႈသႅင်ႇလၢၼ်ႉၾၢႆႉတွင် ပူႇၸေႃႇတီႈၼၼ်ႈ။ ပီႈၼွင်ႉမႄႈသူၺ် လွႆဝႃးဝီး လွႆၸၢင်ႉ ပူႇၸေႃႇတီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလဵၵ်ႉလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄးၶၸၢၼ်းပူင်ၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ပူႇၸေႃႇလႆႈတီႈၼၼ်ႈ တီႈလဵဝ်ၵူၺ်းၶႃႈဢေႃႈ။ ဢေႃႈ ၶႂ်ႈထူမ်ၼႃးလိၼ်း ဝၼ်းၼႆႉလီဢႃႈ။ တေႁႅင်းႁႃၵေႃႈ။ ၶႂ်ႈထူမ်ၼႃးလိၼ်းၶႃႈ။ တေထူမ်ၼႃးလိၼ်း ပေႃႈလဵင်ႉၵိူတ်ႇဝၼ်းဢီႈသင်။ ဝၼ်းဢႃးတိတ်ႉၶႃႈ။ တၼင်းၼူၺ်ႇ ဝၼ်းတိတ်ႉ တၼင်းလႃႇ ဝၼ်းၸၼ် တီႈ 29 လႆႈ ဝၼ်းတီႈ 1 လႆႈၼႃႇ 29 လႄႈ ဝၼ်းတီႈ 1 ၶႅမ်ႉၼႃႇၼေႃႈ။ ဢေႃႈၶႃႈ ဢေႃႈၶႃႈ။ ယူႇတၢင်းလႂ်လူး ယူႇတၢင်းလႂ်လူး။ ယူႇမႄႈၸၼ်း။ မႄႈၸၼ်း တေထူမ်တၢင်းမႄႈၸၼ်း သိုဝ်ႉတၢင်းမႄႈၸၼ်းၼေႃႈၼေႃႈ။ ဢေႃႈၶႃႈ။ မႄႈၸၼ်းၼႆႉ ၵႂႃႇပူႇၸေႃႇတဵၼ်းတီႈလႂ်။ ပူႇၸေႃႇတီႈပသိတ်ႉၵုမ်လွႆၶႃႈ။ ဢူဝ်ႈ ပသိတ်ႉၵုမ်လွႆ တႆႈမႃးႁိုင်ယဝ်ႉၼႄႇလူး။ ႁိုင်ယဝ်ႉ လၢႆပီယဝ်ႉ။ လၢႆပီ ယူႇလီမၢၵ်ႈမီး ၶိုၼ်ႈယႂ်ႇတူဝ်းတွၼ်းၵၼ်ၼႃႇလူး။ ဢေႃႈၶႃႈ။ မႂ်ႇသုင် ယိၼ်းလီလူး။ ဢေႃႈၶႃႈ ဢေႃႈၶႃႈ။ မႂ်ႇသုင်ၶႃႈ ပေႃးဢၼ် တီႈၵၢတ်ႇဢၢႆႈမႄႈမႃးလႆးၼႆႉ မၼ်းမီးတၢင်းလႂ်ၶႃႈ တီႈပူႇၸေႃႇတဵၼ်းၼေႃႈ။ ၽၢႆႇတူၵ်းၵၢတ်ႇမႄႈမႃးလႆး မိူဝ်ႈလဵဝ် လုၵ်ႈယူႇတၢင်းလႂ်ၶႃႈလႃႇ။ ယူႇတၢင်းၼႃႈၵၢတ်ႇၼႆႉဢေႃႈ။ တၢင်းၼႃႈၵၢတ်ႇ ၵႂႃႇတၢင်းတူၵ်းဢႃႈလုၵ်ႈ ၵႂႃႇတၢင်းတူၵ်း တီႈႁဝ်းတေၵႂႃႇတၢင်းမိူင်းပၢႆးၼႃႇ။ မၼ်းမီးတီႈလၢၼ်ႉယႂ်ႇယႂ်ႇ တီႈမီးၵၸူၵ်းၼႂ်းႁိမ်းၸဝ်ႈမိူင်း။ ၼၼ်ႉၼႃႇ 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 ႁိမ်းၸဝ်ႈမိူင်းမႄႈမႃးလႆး ႁိမ်းသၢၼ်ၸဝ်ႈပေႃႈမႄႈမႃးလႆးၼၼ်ႉၼေႃႈ။ ဢေႃႈ လၢၼ်ႉယႂ်ႇယႂ်ႇၼၼ်ႉၶႃႈ။ ယဝ်ႉၵေႃႈ တီႈမၼ်း တီႈၸမ်ၵၼ်တင်းတီႈပိူၼ်ႈလၢင်ႉလူတ်ႉဢႃႈလုၵ်ႈ။ ဢေႃႈ ဢေႃႈ။ ထွပ်ႉပႃႇပိူဝ်ႇၼႆႉၼႃႇ ထၢမ်ပိူၼ်ႈတီႈၼၼ်ႈၼႃႇလုၵ်ႈ ၶဝ်ႈၵႂႃႇတီႈၼၼ်ႈ ပေႃးပဵၼ်သႅင်ႇထွပ်ႉပႃႇပိူဝ်ႇၵေႃႈ ၸႂ်ႈဝႃႈၼႃႇ။ ဢေႃႈ လၢၼ်ႉယႂ်ႇယႂ်ႇၼၼ်ႉၶႃႈၼႆ။ ဢေႃႈၶႃႈ ဢေႃႈၶႃႈ ထွပ်ႉပႃႇပိူဝ်ႇၼႆႉၶႃႈၼႃႇ။ ဢေႃႈၶႃႈ။ မႂ်ႇသုင်ၶႃႈ ၶႃႈ မႂ်ႇသုင်။ မႂ်ႇသုင်ၶႃႈပေႃႈ။ ဝႃႈႁိုဝ်လူး။ မိူဝ်ႈၼႆႉ ၶႃႈလုၵ်ႈၸၢႆးတႆႈတဵၼ်းၼႃႇ ဢေႃႈ ဢၢႆႈၸေႈလိူင်ၼႆႉ မၼ်းမႃးမွၵ်ႈထိုင်ၵၢင်ၼႆႉ လႆႈၵိၼ်မၼ်းယွႆႉဢႃႈၶႃႈ။ လႅမ်ႈၸေႈလိူင်ၼေႃႈ ၽၢႆႇၶႂႃမိုဝ်းၼေႃႈ။ လုၵ်ႈၵိူတ်ႇဝၼ်းသင်လႃႇလုၵ်ႈ။ ဝၼ်းသဝ်ၶႃႈ။ ၸဵမ်ၼႆႉ ဝၼ်းသဝ် ဢသၢၵ်ႈၵႃႈႁိုဝ်ယဝ်ႉ။ 53 54 ၼႆၶႃႈပေႃႈ။ ပူႇၸေႃႇတီႈလႂ်မႃးလႃႇလုၵ်ႈ။ ပႃႈဢူးလႆး လုင်းဝူင်းၼႃႇၶႃႈ။ မႄႈသၢႆၼေႃႈ။ ဢေႃႈ မႄႈသၢႆၶႃႈ။ ဢၼ်ၼႆႉၵေႃႈ မၼ်း ဢၼ်ၵေႃႈပွင်ႇဝႃႈ ဝႃႈဢၼ်ၼႆႉၶႃႈ။ ၸိူင်ႉၼင်ႇဝႃႈ လူတ်ႉလႃးၵႃးၶီႇဢၼ်လႂ် ၶိူင်ႈၸၢၵ်ႈဢၼ်လႂ် ႁဝ်းဢမ်ႇယၢမ်ႈယိပ်း ႁဝ်းဢမ်ႇယၢမ်ႈၶီႇၼႆၼႃႇ လုၵ်ႈယႃႇပေၸႂ်ႉမိူၼ်ၵၼ်ၼၼ်ႉၵူၺ်း။ တေႃႈၼႆႉ တေႃႇပေႃးထိုင်လိူၼ်ၵမ်ႇမုၼ်း ၽေးၶဵၼ်ဢၼ်ႇတရႄႇတၢင်ႇမဵဝ်း ဢမ်ႇမီးႁၢင်ႈၼႃႇလုၵ်ႈၼႃႇ။ ဢေႃႈၶႃႈ ဢေႃႈၶႃႈ။ ၸိူင်ႉၼင်ႇၼႆၵူၺ်း။ ၸိူင်ႉၼင်ႇ မွင်ၵေႃႉ မွင်ပွၵ်ႈ တႆးၵေႃႉတႆးသေ ႁေႃႈၵႃးပၼ်ဢိတ်းၼိုင်ႈလူး။ ၸိူင်ႉၼႆၼေႃႈ။ ဢေႃႈၶႃႈ။ ၼႂ်းၵႄႈၵၢင်ၼႆႉ ၽွင်းယၢမ်းတေႃႈၼႆႉ တေႃႇထိုင်လိူၼ်ၵမ်ႇမုၼ်း ၵႃႈၼၼ်ႉၵူၺ်း ၽေးၶဵၼ်ဢၼ်ႇတရႄႇတၢင်ႇမဵဝ်း ဢမ်ႇမီးႁၢင်ႈၼႃႇလုၵ်ႈၼႃႇ။ ဢေႃႈၶႃႈ ဢေႃႈၶႃႈ။ ၶႃႈ ယိၼ်းလီလုၵ်ႈ။ ၸူမ်းၶႃႈ ပေႃႈ ၸူမ်းၶႃႈ။ မႂ်ႇသုင်။ ဢေႃႈၶႃႈ ၸူမ်းၸွမ်း ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ႁူမ်ၸူမ်းႁတ်းတွၼ်ႈ ပီႈၼွင်ႉၵေးသီး ပီႈၼွင်ႉတွင်ႇၵျီး ပီႈၼွင်ႉပၢင်လူင် ပီႈၼွင်ႉလၢင်းၶိူဝ်း မိူင်းၼၢႆးပႃး ပီႈၼွင်ႉႁဝ်းၶႃႈၼေႃႈ။ မိူင်းတႆးလႄႈမိူင်းထႆး တႆႈပႅတ်ႈဝၼ်းလဵဝ်ၵၼ်ၶႃႈ။ 31 တႆႈပႅတ်ႈ ဝၼ်းထီႉ 1 တႆႈဢဝ်လႄႈ လိူၼ်ၵမ်ႇမုၼ်း ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ တေၵႂႃႇၵျွင်းဝတ်ႉၽြႃးသိင် ပေႃးၵႂႃႇတဵမ်ၸဝ်ႉၵေႃႈတေလီၼေႃႈ ပီႈၼွင်ႉႁဝ်းၶႃႈ။ ၵႃးတဵမ်ၼမ် တဵမ်ဢိပ်းတဵမ်ၵိုၼ်းၶႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ၽုၵ်ႇၸွတ်ႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်းပႃႇလႄႈ တၢင်းတူၵ်းၵူဝ်ပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယွႆႈတူၺ်းဢဝ်ၵေႃႉလဵဝ်ၶႃႈ။ ပီႈၼွင်ႉမိူင်းတႆးဢေႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ဢေႃႈ မႃးပုၵ်ႇၸွတ်ႇတီႈဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢေႃႈ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႇၸွတ်ႇလႆႈ ၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင်ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၶႃႈၼေႃႈ။ တေလဵင်ႉၸဝ်ႈတီႈၸဝ်ႈတၢင်း ၶၢႆႉတီႈယူႇတီႈၵိၼ်ၶႃႈ။ ယွၼ်ႉပဵၼ်ဝၼ်းၵျႃႇသပတေး ဝၼ်းၽတ်းတီႈ 1 တေငဝ်ႈၶဝ်ႈၼႂ်းပီသႃႇသၼႃႇမႂ်ႇ တင်းမိူင်းတႆးလႄႈမိူင်းထႆး ၶႅမ်ႉလီၼႃႇၶႃႈ။ ၵူၼ်းလုၵ်ႈဝၼ်းတၼင်းၼူၺ်ႇ ဝၼ်းတိတ်ႉ ပိူၼ်ႈၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ သိုဝ်ႉၺႃးဝၼ်းၵျႃႇသပတေး ဝၼ်းၽတ်း ဢူဝ်ႈ လႆႈလီဢေႃႈ။ ၵူၺ်းၼႃႇ ပိူၼ်ႈလႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်ၵႂႃႇသိုဝ်ႉၺႃး ၼႂ်းဝၼ်းဢင်ႇၵႃႇ။ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်တၼင်းလႃႇ ဝၼ်းၸၼ် တီႈ 29 ၼႂ်းလိူၼ်ႁူဝ်တီႈ 12 ပီႈၼွင်ႉထႆးဢင်းၵိတ်ႉလႄႈၶႃႈ ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃးပဵၼ်လိူၼ် ၵမ်းမႂ်ႇၶိုၼ်ႈ 10 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈ ပီတႆး 2120 ၼီႈ ပီဢင်းၵိတ်ႉ 2025 ပီၵေႃးၸၢတ်ႈ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ။ ၸိူဝ်းၸႃႉၵိူတ်ႇပီငူးဢွၼ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ ယူႇတီႈၵျွင်းၸေႇတီႇသီမႁႃႇပေႃးတိ ပုတ်ႉထၶယႃး မိူင်းၵလႃး မိူင်းဢိၼ်ႇတလီယႃး ပုၼ်ႉၵႆၼႃႇဢေႃႈ။ ပေႃးလႆႈႁွတ်ႈၽႅဝ်ဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈတေႃႇ ၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈလႆႈ ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ။ မိူဝ်ႈၽုၵ်ႈပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်းထႅင်ႈဝၼ်းၼိုင်ႈၶႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉဢမ်ႇလီတေၸႃႉ ႁဵတ်းသၢင်ႈသၢင်ႈပွင်ၼၼ်ႉ တၢင်းတီႈဢမ်ႇလီ တူၵ်းယူႇၼႂ်းသဵၼ်ႈတၢင်းသၢႆတၢင်းဢမ်ႇလီ ဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းႁူဝ်ၶၢမ်ႈမႄႈၼမ်ႉဢွၼ်ႇၼမ်ႉလူင် တေၸႃႉႁႅၼ်းၶူဝ်းၵုၼ်ႇ ၵႂႃႇၼွၼ်းဝၼ်းၼွၼ်းဝူင်ႈ ၼွၼ်းလိူၼ်ၼွၼ်းပီ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ဢမ်ႇလီတေၸႃႉႁဵတ်းၼေႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုတ်ႉၸႃႇပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ဢမ်ႇလီတေၸႃႉႁဵတ်းပွႆးသိပ်းၸတႃႇ တေႃႇဢႃႇယုဢသၢၵ်ႈပၼ်ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ႁွင်ႉၶႂၼ် ၶႂၼ်ၵေႃႈဢမ်ႇပႆႇမႃး ပၢႆဢမ်ႇပေႃး ပဵၼ်ဝၼ်းၽီၵိၼ်ၵူၼ်းပႃး ယႃႇတိၵႃႇ ပီႈလႄႈၼွင်ႉၼွင်ႉ လႄႈ ပီႈမိၵ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ တေသုတ်ႉမႃးယူႇဝဵင်းလဵဝ် ဝၢၼ်ႈလဵဝ် ႁိူၼ်းလဵဝ် ၼႃးၵၢၼ်လဵဝ်ၵၼ် ႁပ်ႉလုၵ်ႈၵိၼ်ၸၢင်ႈ တေၸႃႉပဵၼ်လုၵ်ႈၵိၼ်ၸၢင်ႈ လွင်ႈၼႆႉလီငိူင်ႉဝႄႈၶႃႈ။ ပီႈၼွင်ႉႁဝ်းၶႃႈ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉၵေႃႈလီငိူင်ႉဝႄႈၶႃႈ။ ၵူၺ်းၼႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႂ်ႈပဵၼ်ပုၼ်ႈၽွၼ်းလီ ၵေႃႈသိုဝ်ႉသတ်းလဵင်ႉၵေႃႈလႆႈလီ ၵေႃႈပိူဝ်ႈၶိင်ႇၼႃႇလီၵွင်ႈ မွင်ယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႇၼိုင်ႈ ၸိုဝ်ႈထလိတ်ႉထေႃႇယၢမ်း ယၢမ်းပဵၼ်မင်ႇၵလႃႇ တႃႇတေၸႃႉပွႆႇၵူႈပွႆႇႁိမ် ၸွမ်းတွင်ႈထၢမ်ဢဝ်ငိုၼ်းၶမ်း ဢုတ်ႉၸႃႇပိတ်ႉၸေး ယၢမ်းပွႆႇၵူႈပွႆႇႁိမ်ၵႂႃႇ လွင်ႈၼႆႉၶႅမ်ႉလီၼႃႇ ပၢင်းဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်း သိူဝ်ၼူၵိၼ်ၼမ်ႉၼူမ်း မႅဝ်းၵိုၵ်းၼိူဝ်ႉၵိုၵ်းတူဝ် ပၢင်းဢဝ်ၽယွင်း ဝႃႇၸႃႇသထေး ႁိုၼ်ယိင်းငိုၼ်းၶမ်း ၼမ်တႃသီႇသူပ်းပႃး ၽုၵ်ႇသွမ်ႈဢဝ်လမ်းဢဝ်တူၼ်ႈ လႆႈလီထူၼ်ႈၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး တေၸႃႉၼုင်ႈၶူဝ်းလိင်းမႂ်ႇ ဝႃႈသိူဝ်ႈၵူၼ်မၢၵ်ႇႁူဝ် ၶႅပ်းတိၼ်လႆႈလီ သၢႆၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်း လႆႈလီၶႃႈ။ တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ဢဝ်လႅမ်ႈၸေႈၽိူၵ်ႇသထေး ယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ တၢင်းမိူင်းတႆးလႄႈမိူင်းထႆး ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ ၸိူဝ်းၸႃႉလႆႈၵူဝ်းၵႆႇတႆႈ တေလႆႈလွတ်ႈၽေးလွတ်ႈလၢၼ်ႇ ၽေးၵၢင်ယၢၼ်ၵၢင်လူင် ဢလၢင်းၵေႃႈ တေမီးဢမျၢတ်ႈၼမ်ႉတွၼ်းပုၼ်ႈၽွၼ်း တႆႈသူးတွင်းတိူင်ႇတၼၢင်းလႃႈ ဝၼ်းၸၼ်ထီႉ 19 လိူၼ်ၵမ်မႂ်ႇ ၶိုၼ်ႈ 10 ၶမ်ႈ ၶႅမ်ႉလီၼႃႇၶႃႈ။ ပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄသျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်ႉတွၼ်း ၽွၼ်းလီတီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ်ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ ၸဵဝ်းလႆႈႁူပ်ႉထူပ်းထိုၵ်ႇၺႃး တၢင်းယူႇလီတၢင်းမၢၵ်ႈမီးသေလႄႈ ၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ဢုတ်ႉၸႃႇပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်းတိူင်ႇ သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း ဢၼ်ဝႃႈၼၼ်ႉၵေႃႈ တၢင်းၶႂ်ႈလႆႈၶႂ်ႈမီး ၶႂ်ႈပဵၼ်ၶႂ်ႈၵတ်းၶႂ်ႈယဵၼ် ၶႂ်ႈတူၵ်းၶႂ်ႈတွၼ်း ပုၼ်ႈၽွၼ်း တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ႁႂ်ႈမျႃႉႁႂ်ႈထွၵ်ႇ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် တၢင်းယူႇလီမၢၵ်ႈမီး ၶိုၼ်ႈယႂ်ႇတူဝ်းတွၼ်း ႁႂ်ႈလႆႈယူႇလူၺ်ႈ တေႃႇၸူဝ်ႈတေႃႇပၢၼ် တေႃႇၸူဝ်ႈလုၵ်ႈၸူဝ်ႈလၢၼ် ၵႂႃႇဝၼ်းတႃႇမိူဝ်းၼႃႈသေလႄႈ မီးၵေႃႉမႃးသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ဢုတ်ႉၸႃႇပိတ်ႉၸေးၽူဝ်မေး လႆႈယူႇလူၺ်ႈၵၼ်ယဝ်ႉၼႆၵေႃႈ တၼ်းလႆႈပဵၼ်ပေႃႈၶၢမ်ႇမႄႈၸၢင်ႉ လူင်းဢလၢင်းၵေႃႈ မီးဢမျၢတ်ႈၼမ်ႉတွၼ်းပုၼ်ႈၽွၼ်း တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ႁႂ်ႈမျႃႉႁႂ်ႈထွၵ်ႇ မျွၵ်ႈပၼ်ပီႈၼွင်ႉႁဝ်းၶႃႈ လႆႈသၢင်ႈတႃႇၼ လႆႈၵျၢင်ႉၵမ်သီႇလ လႆႈၶဝ်ႈၽႃႇဝၼႃႇ တႃႇယူႇၵႂႃႇၵိၼ်ၵႂႃႇၵိၼ် ဢမ်ႇသဵင်ႈ လူႇဢမ်ႇသဵင်ႈ ၼုမ်ႇဢမ်ႇသဵင်ႈ ၶိုၼ်ႈယႂ်ႇတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃးသျႃးမျႃး မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။